မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ မႃးတွင်ႈတၵ်ႉပီႈၼွင်ႉၶဝ် တီႈဢၼ်ႁဝ်းၶႃႈၵႆႉလႆႈယိၼ်းဝႃႈ တႆးႁဝ်းၶႃႈ ဢမ်ႇဢွၼ်ၵၼ်ၶဝ်ႈပၢင်တိုၵ်းၼႆၶႃႈ။ ၶႃႈတေမႃးလၢတ်ႈဝႃႈ တႆးႁဝ်းၶႃႈၼႆႉ ၶဝ်ႈပၢင်တိုၵ်းမႃး ပီယၢဝ်းၶၢဝ်းႁိုင်ၼႃႇယဝ်ႉၶႃႈ။ ယဝ်ႉၵေႃႈ ပၢင်တိုၵ်း ဢၼ်တႆးႁဝ်းၶႃႈ လႆႈထူပ်းၺႃးမႃး ၸိူဝ်းၼၼ်ႉ လႆႈၺႃးမႃး ဢမ်ႇႁူႉလၢႆပၢင်၊ လႆႈၺႃးမႃး ပၢင်တိုၵ်း ဢမ်ႇႁူႉလၢႆလၢႆးၼႆၶႃႈ။ ပၢင်တိုၵ်းဢီႈသင်လၢႆလၢႆ ၶႃႈတေလၢတ်ႈၼႄပီႈၼွင်ႉၶဝ် ၸိူဝ်းဢၼ်ဢမ်ႇႁူႉၸၵ်းလွင်ႈ တႆးႁဝ်းၶႃႈလႆႈၶဝ်ႈပၢင်တိုၵ်း။ တႆးႁဝ်းၶႃႈလႆႈၶဝ်ႈပၢင်တိုၵ်းၼႆႉ ထီႉၼိုင်ႈ ပိူၼ်ႈဢဝ်ပၢႆးပိင်ႇၺႃႇမႃးတိုၵ်းႁဝ်းၶႃႈ။ ထီႉသွင်မႃး ပိူၼ်ႈဢဝ်ပၢႆးမၢၵ်ႈမီးမႃးတိုၵ်းႁဝ်းၶႃႈ။ ၸိူဝ်းၼႆႉ တႆးႁဝ်းၶႃႈလႆႈထူပ်းၺႃးမႃးၼမ်ၼႃႇၶႃႈ။ လၢတ်ႈလွင်ႈမႃးထႅင်ႈထီႉသၢမ် ပိူၼ်ႈဢဝ်ပီႇတီႇဢေႇမႃးတိုၵ်းႁဝ်းထႅင်ႈၶႃႈ။ ထတ်းသၢင်တူၺ်းၶႃႈၼေႃႈ ပီႈၼွင်ႉၶဝ် ၸွင်ႇပႃးႁူႉတူဝ် ၸွင်ႇပႃးႁၼ်ထိုင်ဝႃႈ တႆးႁဝ်းၶႃႈၶဝ်ႈပၢင်တိုၵ်း။ ဢၼ်တီႈပိူၼ်ႈဢဝ်ပၢႆးပိင်ႇၺႃႇမႃးတိုၵ်းႁဝ်းၶႃႈၼၼ်ႉ ပေႃးၵႂႃႇႁဵၼ်းပၢႆးပိင်ႇၺႃႇ ၸိူဝ်ႉပိူၼ်ႈၶိူဝ်းပိူၼ်ႈၼႆ ပိူၼ်ႈပၼ်ႁႅင်းၶႃႈ။ ၵူၼ်းၵူၼ်းၼႆႉ မၼ်းႁူႉၵႂၢမ်းမၢၼ်ႈ မၼ်းႁူႉလိၵ်ႈမၢၼ်ႈ ဢဝ်ၵႂႃႇႁဵတ်းၵၢၼ်ၼႂ်းလုမ်းၼႂ်းၸၢႆး ဢဝ်ၵႂႃႇႁဵတ်းၵူၼ်းပိူၼ်ႈၶႃႈ။ ဢၼ်ၼႆႉၵေႃႈ ၵႂႃႇပဵၼ်ပိူၼ်ႈတႄႉၶႃႈ။ ပေႃးၵႂႃႇပဵၼ်ပိူၼ်ႈၼၼ်ႉလႄႈ ၸွင်ႇၶဝ်တၼ်းမႃးႁဵတ်းၵၢၼ်တွၼ်ႈတႃႇတႆးႁဝ်းယဝ်ႉ ႁဝ်းယဝ်ႉၶႃႈႁိုဝ်လႃႇ။ ဢၼ်ၼႆႉၶႃႈ ပိူၼ်ႈတိုၵ်းလႆႈၵႂႃႇႁဝ်းၶႃႈၼႆႉ ပၢႆးပိင်ႇၺႃႇမႃးတိုၵ်းၶႃႈၼေႃႈ။ ထႅင်ႈလွင်ႈၼိုင်ႈ ပေႃးဝႃႈတႆးႁဝ်းၶႃႈၵႂႃႇမေႃၽႃႇသႃႇၵႂၢမ်းလၢတ်ႈပိူၼ်ႈ မေႃလိၵ်ႈမေႃလၢႆးပိူၼ်ႈယဝ်ႉၼႆ မႃးၼႂ်းမိူင်းႁဝ်းၵေႃႈ တႆးႁဝ်းၶႃႈၵေႃႈ ဢွၼ်ႁူမ်ၸူမ်းထႅင်ႈၶႃႈ။ ႁဵတ်းႁိုဝ်လႆႈႁူမ်ၸူမ်းလႃႇ ပေႃးႁဝ်းၶႃႈမီးၵူၼ်းမီးၼမ်ႉၵတ်ႉ ႁူႉၵႂၢမ်းပိူၼ်ႈ ႁူႉလိၵ်ႈပိူၼ်ႈၼႆ ပိူၼ်ႈပၼ်သႃႇ ပိူၼ်ႈလၢတ်ႈဝႃႈ ဢိူဝ်ႈ မႂ်းႁဵတ်းၵႂႃႇၵၢၼ်ၽၢႆႇၼၼ်ႉၽၢႆႇၼႆႉ မႂ်းႁဵတ်းၵၢၼ်ၽၢႆႇဢုၵ်ႉၵထ မႂ်းႁဵတ်းၵၢၼ်ၽၢႆႇပူၵ်းပွင်ၼႂ်းဝၢၼ်ႈၼႂ်းသူၼ်။ ပေႃးမၼ်းၼၼ်ႉမႃးပူၵ်းပွင်ၼႂ်းဝၢၼ်ႈၼႂ်းသူၼ်ႁဝ်းသေလႄႈ ဢဝ်လိၵ်ႈပိူၼ်ႈမႃးၽႄႈ ဢဝ်ၵႂၢမ်းပိူၼ်ႈမႃးၽႄႈပၼ်ၸိူဝ်ႉၶိူဝ်းၵေႃႈ ပိူၼ်ႈတိုၵ်းဢွင်ႇပေႉဢဝ် လွင်ႈၼိုင်ႈၶႃႈ။ ၸွင်ႇၸႂ်ႈၶႃႈ ႁွင်ႈၵၢၼ်ပၢႆးပိင်ႇၺႃႇၶႃႈၼႆႉ။ ၵမ်းၼႆႉ တွၼ်ႈတႃႇပၢႆးပိင်ႇၺႃႇၸိူဝ်ႉၶိူဝ်းႁဝ်းၼၼ်ႉ လိၵ်ႈတႆးႁဝ်း ၵႂၢမ်းတႆးႁဝ်းၼၼ်ႉ ၸွင်ႇမီးၽႂ်ပၼ်ႁႅင်းၶႃႈ။ ပေႃးဢမ်ႇမီးၽႂ်ပၼ်ႁႅင်းၵေႃႈ ဢမ်ႇဝႃႈၶိူဝ်းလႂ်ၵေႃႈ ဢမ်ႇဝႃႈတႆးၵေႃႈ ဢမ်ႇၶႂ်ႈသွၼ်ဢဝ်ၶႃႈၼႃႇ။ ၸၢဝ်းၶိူဝ်းၼႂ်းမိူင်းတႆးၵေႃႈ ၸွင်ႇၶဝ်ၶႂ်ႈသွၼ်လိၵ်ႈတႆးႁဝ်းယဝ်ႉၶႃႈ။ ၸၢဝ်းၶိူဝ်းၼႂ်းမိူင်းတႆး ဢၼ်လုၵ်ႉၽိုၼ်ႉမၢၼ်ႈယူႇတီႈၼၼ်ႈၵေႃႈ ၶႂ်ႈသွၼ်လိၵ်ႈမၢၼ်ႈၶႃႈ၊ ၶႂ်ႈလၢတ်ႈၵႂၢမ်းမၢၼ်ႈၶႃႈ။ ၸႂ်ႈၶႃႈ။ ဢၼ်ၼႆႉ ၶႃႈလၢတ်ႈလွင်ႈပိူင်ႁဝ်းၶႃႈ ၺႃးမႃးပၢင်တိုၵ်းၶႃႈ။ ပိူၼ်ႈမႃးတိုၵ်းႁဝ်းၸိူင်ႉၼႆ ၵမ်းၼႆႉ ႁဵတ်းသင်လႄႈ ပိူၼ်ႈမႃးတိုၵ်းၸိူင်ႉၼႆ လိၵ်ႈတႆးႁဝ်းၶႃႈပႆႇႁၢႆ ၵႂၢမ်းတႆးႁဝ်းၶႃႈပႆႇႁၢႆၼၼ်ႉ မၢႆထိုင်ဝႃႈ ၸဝ်ႈပၢႆၵမ်ႁဝ်းၶဝ် ၽူႈမီးပၢႆးပိင်ႇၺႃႇၶဝ်ၸိူင်ႉၼၼ်ၵေႃႈ တိုၵ်ႉသိုပ်ႇၶဝ်ႈပႂ်ႉတိုၵ်းယူႇၶႃႈၼႃႇ။ တိုၵ်းတေႃႇထိုင်မႃးဝၼ်းမိူဝ်ႈၼႆႉ လုၵ်ႈတႆးႁဝ်း လၢၼ်တႆးႁဝ်း သႅၼ်းႁုၼ်ႈမႂ်ႇၼႆႉ တိုၵ်ႉလၢတ်ႈၵႂၢမ်းတႆး တိုၵ်ႉတႅမ်ႈလိၵ်ႈတႆး တိုၵ်ႉမီးယူႇၶႃႈ ဝၼ်းမိူဝ်ႈၼႆႉ။ ၸိူဝ်းဢၼ်ႁၵ်ႉၽႅၼ်ႇလိၼ်မႄႈမိူင်းတႆးလႄႈ ႁၵ်ႉၽိင်ႈငႄႈၽိင်ႈတုင်းတႆး ႁၵ်ႉၶိူဝ်းတႆးၼၼ်ႉၵေႃႈ တိုၵ်ႉမီးယူႇၶႃႈ ဝၼ်းမိူဝ်ႈၼႆႉ။ ဢၼ်ၼႆႉၵေႃႈ မၢႆထိုင်ဝႃႈ ၸဝ်ႈပၢႆးပိင်ႇၺႃႇႁဝ်းၶဝ် ၶဝ်ႈပၢင်တိုၵ်းမႃး တေႃႇသူႈတင်းပၢင်တိုၵ်း ပၢႆးပိင်ႇၺႃႇတေႃႇပၢႆးပိင်ႇၺႃႇ တိုၵ်းၵၼ်မႃးၶႃႈၼႆႉ။ ပဵၼ်ၸိူင်ႉၼႆၶႃႈ။ ယွၼ်ႉပိူဝ်ႈၼႆလႄႈ ပၢင်တိုၵ်းဢၼ်တႆးႁဝ်းၶႃႈထူပ်းမႃးၼႆႉ ထီႉၼိုင်ႈ ပိူၼ်ႈဢဝ်ပၢႆးပိင်ႇၺႃႇမႃးတိုၵ်း၊ ထီႉသွင်မႃး လွင်ႈဢၼ် ပိူၼ်ႈဢဝ်ပီႇလီႇမႃးတိုၵ်းၶႃႈ။ ပီႇလီႇမႃးတိုၵ်းႁဵတ်းႁိုဝ်ၼႆ ပေႃးသူႁဵတ်းဢၼ်ၼႆႉဢၼ်ၼၼ်ႉ ႁဝ်းတေပၼ်သုၼ်ႇလႆႈသုၼ်ႇပဵၼ်။ ဢၼ်ၼႆႉၵေႃႈ ပီႇလီႇၶဝ်ႈပွႆးတိုၵ်းၼႂ်းတႆးႁဝ်းမႃး တွတ်ႈၶႅပ်းၵၢင်ၸႂ် ၸိူဝ်းၼႆႉၵေႃႈ ပိူၼ်ႈဢဝ်ပီႇလီႇမႃးတိုၵ်းႁဝ်းၶႃႈ။ ၼႅတ်ႈဢွၼ်ၵႂႃႇတွတ်ႈၶႅပ်းမႄးၶႃႈၼေႃႈ။ ပႃႇတီႇႁူဝ်သိူဝ် ပႃႇတီႇသိူဝ်ၽိူၵ်ႇ မူႇဝႃႈ ပႃႇတီႇႁဝ်းၶႃႈႁဵတ်းမႃးပဵၼ်သွင်ပႃႇတီႇၼႆႉ ပိူၼ်ႈၵေႃႈဢဝ်ပီႇလီႇမႃးတိုၵ်းႁဝ်းၶႃႈၼႆႉ။ ပေႃးပိူၼ်ႈဢဝ်ပီႇလီႇမႃးတိုၵ်းႁဝ်းၼႆႉ ပႃႇတီႇႁဝ်းမီးသွင်ဢၼ်ၶႃႈ။ ဝၢင်ႇမႃး ပိူၼ်ႈႁဵတ်းၼႆၶႃႈၼေႃႈ။ ပီႇလီႇၼႆႉ မၼ်းငၢႆႈငၢႆႈၶႃႈ။ ပေႃးဝႃႈပႃႇတီႇႁဝ်းမီးသွင်ဢၼ် တႃႇတေတႅပ်းၶႅပ်းၵၢင်ၸႂ်သေလႄႈ တေပေႉပိူၼ်ႈ တေဢွင်ႇမၢၼ်ဝႃႈၼၼ် မၼ်းၵေႃႈဢမ်ႇပဵၼ်ၵႂႃႇလႆႈၶႃႈ။ တွတ်ႈၶႅပ်းၵၢင်ၸႂ်ထၢၼ်ႇလႂ်ၵေႃႈ သုမ်းပိူၼ်ႈတႃႇသေႇၶႃႈ။ ပဵၼ်ၸိူင်ႉၼႆ ပီႇလီႇမႃးတိုၵ်းၶႃႈၼေႃႈ။ ယဝ်ႉၵေႃႈ လွင်ႈဢၼ် ပိူၼ်ႈဢဝ်ပၢႆးမၢၵ်ႈမီးမႃးတိုၵ်းၶႃႈ ၵမ်းၼႆႉ ၶႃႈတေမႃးလၢတ်ႈထီႉသၢမ်ၶႃႈၼေႃႈ။ ထီႉသွင် ထီႉသၢမ်ၼႆႉၶႃႈ။ ထီႉသၢမ်မႃး ပိူၼ်ႈဢဝ်ပၢႆးပိင်ႇၺႃႇမႃးတိုၵ်းၸိူင်ႉႁိုဝ် ဢဝ်ပၢႆးမၢၵ်ႈမီးမႃးတိုၵ်းၸိူင်ႉႁိုဝ် ၶူဝ်းၶွင်ၼႂ်းၼမ်ႉၼိူဝ်လိၼ်တႂ်ႈလိၼ် ၼႂ်းမိူင်းႁဝ်း ပဵၼ်ၶိူဝ်းလႂ်ၶႃႈ မႃးသိုဝ်ႉၵႂႃႇ။ ပိူၼ်ႈဢဝ်ၸိူဝ်ႉမၼ်းသူင်ႇမႃးၼႂ်းမိူင်းႁဝ်းၶႃႈ။ ၸိူဝ်ႉၶဝ်ႈၵၢပ်ႇ လၢတ်ႈပိူင်တႅၵ်ႈမၼ်းငၢႆႈငၢႆႈ ၶႃႈဢမ်ႇလၢတ်ႈ ဢၼ်ပီပူၼ်ႉမႃး လၢႆသိပ်းပီၼၼ်ႉမႃးလၢတ်ႈ ၶႃႈလၢတ်ႈဢၼ်တိုၵ်ႉပဵၼ်ယူႇၼႆႉၶႃႈ။ ပၢႆးမၢၵ်ႈမီးမႃးတိုၵ်းၼႆႉ တႃႇတေသိုဝ်ႉၸိူဝ်ႉမၼ်းမႃးၽုၵ်ႇၼႆႉ ႁဝ်းတေလႆႈၵႂႃႇသိုဝ်ႉၵႃးဢၢၼ်ႇႁူဝ်မိုၼ်ႇထႅင်ႈၶႃႈ။ ၵမ်းၼႆႉ ႁဝ်းႁဵတ်းဢွၵ်ႇလႆႈမႃးယဝ်ႉၼႆ ႁဝ်းတေၵႂႃႇၶၢႆ ၼိုင်ႈထူင်သမ်ႉ ႁူဝ်ႁဵင်ၵူၺ်းၶႃႈ။ ဢၼ်ၼႆႉ ပၢႆးမၢၵ်ႈမီးတိုၵ်းၶႃႈၼႃႇ။ ပိူၼ်ႈပေႉႁဝ်းလႃႇသေၶႃႈ။ ႁဝ်းၵႂႃႇသိုဝ်ႉၸိူဝ်ႉပိူၼ်ႈမႃး ၼိုင်ႈထူင်ၼႆႉ သမ်ႉဢၢၼ်ႇႁူဝ်မိုၼ်ႇၶႃႈ။ ၸိူဝ်ႉမၼ်းၼၼ်ႉၵေႃႈ ႁဝ်းဢဝ် ဢၼ်ႁဝ်းၽုၵ်ႇႁဝ်းသွမ်ႈသေလႄႈ ၶိုၼ်းၽုၵ်ႇၶိုၼ်းၵေႃႈ ဢမ်ႇလႆႈၶႃႈ။ လွင်ႈႁွင်ႉၵၢၼ်ပၢႆးတိုၵ်း ၽၢႆႇပၢႆးမၢၵ်ႈမီးၼႆႉၵေႃႈ ဢမ်ႇငၢႆႈၶႃႈ။ ပေႃးပိူၼ်ႈတိုၵ်းႁႂ်ႈႁဝ်းၶၢၼ်ႉၸႂ် ပေႃးပိူၼ်ႈတိုၵ်းႁႂ်ႈႁဝ်းတုၵ်ႉၶ ၽႃႇဝတေမီးၼမ်ႉၸႂ် တႃႇတေလုၵ်ႉၽိုၼ်ႉ ဢၼ်ဝႃႈၼၼ်ႉ ဢမ်ႇမီးယဝ်ႉၶႃႈ၊ ဢမ်ႇတၼ်းမီးယဝ်ႉၶႃႈ။ တႃႇတေပူၵ်းပွင်ၼႃႈႁိူၼ်းၸဝ်ႈၵဝ်ႇ ဢမ်ႇၵႅၼ်ႇၶႅင်ၶႃႈၼႃႇ။ ပေႃးၼႃႈႁိူၼ်းၽိူၼ်ၵိၼ်ၸဝ်ႈၵဝ်ႇ ဢမ်ႇၵႅၼ်ႇၶႅင် ဢမ်ႇႁႅင်းယႂ်ႇၼႆ ၵႂႃႇႁဵတ်းသိုၵ်းၵေႃႈၼႆၵေႃႈ တိုၵ်ႉမႆႈၸႂ် တႃႇတၢင်းႁိူၼ်းတၢင်းယေး လုၵ်ႈမေးတေၵိၼ်သင် တေယူႇၸိူင်ႉႁိုဝ် တေဢဝ်သင်ၸႂ်ႉၸၢႆႇ တႃႇၼႂ်းၼႃႈႁိူၼ်းၼႆႉ လႆႈမႆႈၸႂ်ၸိူဝ်းၼႆႉၶႃႈ။ ပေႃးလႆႈမႆႈၸႂ်ၸိူဝ်းၼႆႉ ၼမ်ႉၸႂ်တေၶႂ်ႈၵႂႃႇႁဵတ်းသိုၵ်း ၼမ်ႉၸႂ်တေၶႂ်ႈၵႂႃႇလုၵ်ႉၽိုၼ်ႉဝၢၼ်ႈမိူင်း မၼ်းမီးၵႂႃႇၶႃႈ။ ပေႃးဢမ်ႇမီးၼႆၵေႃႈ ပၢႆးမၢၵ်ႈမီးၸိူဝ်းၼႆႉၵေႃႈ မႃးတိုၵ်းၼႂ်းၸိူဝ်ႉၶိူဝ်းဝၢၼ်ႈမိူင်းၶႃႈၼႆၵေႃႈ ၵွႆၼမ်ၼႃႇၶႃႈ။ ပေႃးၵွႆၼမ်ၼႃႇၼႆ ပိူၼ်ႈမႃးယွၼ်းသိုၵ်းၼႆၵေႃႈ ႁဵတ်းသိုၵ်းမႆႈ ဢမ်ႇလဵင်ႉၼႃႈႁိူၼ်းႁဝ်း ႁဝ်းဢမ်ႇသႃႇယွၼ်ႉမၼ်း ဢမ်ႇၵတ်းယဵၼ်ယွၼ်ႉမၼ်း ႁဵတ်းသိုၵ်းမႃး ဢမ်ႇႁူႉလၢႆၸၢတ်ႈ ဢမ်ႇႁူႉလၢႆၸၢတ်ႈ ဢမ်ႇႁူႉလၢႆပၢၼ် ဢမ်ႇႁူႉလၢႆၸူႈလၢႆၵမ်း ႁဝ်းတိုၵ်ႉထုၵ်ႇပိူၼ်ႈမႃးယွၵ်ႇလႅၼ် တိုၵ်ႉထုၵ်ႇၺႃးပိူၼ်ႈမႃးတဵၵ်းတဵင် ဢမ်ႇယွမ်းဝႆႉသေပွၵ်ႈၵူၺ်းၼင်ႇၵဝ်ႇၼႆ။ ၼႂ်းၽႃႇဝၵူၼ်းမိူင်းႁဝ်းၶႃႈ လူဝ်ႇႁဵတ်းၵၢၼ်လဵင်ႉၼႃႈႁိူၼ်း မီးလွင်ႈယၢပ်ႇၽိုတ်ႇလႄႈ ဢွၼ်ၵၼ်ဝႃႈၸိူဝ်းၼႆႉၼမ်ၼႃႇၶႃႈ။ ၵမ်းၼႆႉ ပေႃးဝႃႈ ပၢႆးမၢၵ်ႈမီးၼႂ်းမိူင်းႁဝ်းၶႃႈ ဢမ်ႇၶိုၼ်ႈယႂ်ႇမႂ်ႇသုင်ယဝ်ႉၼႆ ၵူၼ်းမိူင်းႁဝ်းၶႃႈပၢႆႈၶႃႈ ၵမ်းၼႆႉ။ ပေႃးပၢႆႈၵႂႃႇတီႈလႂ်ၼႆ ၵႂႃႇမိူင်းပိူၼ်ႈၼႆႉၶႃႈ။ မိူင်းတီႈလႂ်ပိူၼ်ႈလူဝ်ႇၵူၼ်းလုၵ်ႈလဵင်ႉလုၵ်ႈၸၢင်ႈ ၵႂႃႇတီႈၼၼ်ႈၶႃႈ။ ပေႃးၵႂႃႇယဝ်ႉၼႆၵေႃႈ ၼင်ႇႁိုဝ်ဢဵၼ်ႁႅင်းတႆးႁဝ်းၶႃႈ တေဢေႇလူင်းၼႆ ပေႃးၵႂႃႇမိူင်းပိူၼ်ႈ ပိူၼ်ႈမီးငိုၼ်းလိူၼ်ပၼ် လႆႈငိုၼ်းမႃးၵေႃႈ သူင်ႇပၼ်ပေႃႈပၼ်မႄႈ လႆႈၵိၼ် လႆႈၸႂ်ႉလႆႈၸၢႆႇ လႆႈႁဵတ်းႁိူၼ်းႁဵတ်းယေး လႆႈသိုဝ်ႉလူတ်ႉသိုဝ်ႉၵႃး ယွၼ်ႉမၼ်းတႄႉ ၸိူဝ်းၼႆႉ ႁၼ်မႃးတႂ်ႈတႃ သိုဝ်ႈၽႂ်သိုဝ်ႈမၼ်းၵူႈၵေႃႉၶႃႈ။ လွင်ႈပၢႆးမၢၵ်ႈမီးတိုၵ်းၶႃႈၼေႃႈ။ ပိူၼ်ႈတိုၵ်းႁဝ်းၼႆႉ လၢတ်ႈငၢႆႈငၢႆႈ သၢမ်မဵဝ်းၼႆၵေႃႈ ပေႃးၶၢၼ်ၸႂ်ၼႃႇၶႃႈ။ တိုၵ်းတၢင်းပၢႆးပိင်ႇၺႃႇ တိုၵ်းတၢင်းၽႃႇသႃႇၵႂၢမ်းလၢတ်ႈ တိုၵ်းတၢင်းပၢႆးမၢၵ်ႈမီးၼႆႉ ဢေႃႈ တိုၵ်းမႃးတၢင်းလွင်ႈပီႇလီႇယီႇၼႆႉ ယွၼ်ႉပိူဝ်ႈၸိူင်ႉၼင်ႇၼႆလႄႈ လွင်ႈတီႈၵၢၼ်တိုၵ်း တႆးႁဝ်းၶႃႈလႆႈၶဝ်ႈမႃးၼၼ်ႉ တေႃႇထိုင်ဝၼ်းမိူဝ်ႈၼႆႉ လႆႈဝႃႈ ဢမ်ႇၵိုတ်းဢမ်ႇလိုဝ်ႈတႄႉတႄႉၶႃႈၼေႃႈ ပၢင်တိုၵ်းတႆးႁဝ်းၶႃႈၼႆႉၼႃႇ။ ယွၼ်ႉပိူဝ်ႈၼႆလႄႈ ပေႃးတႆးႁဝ်းၶႃႈၽၢတ်ႇယၢၼ် ဝၢၼ်ႈမိူင်းႁဝ်းၶႃႈၼမ်မႃးၼႆ ပိူၼ်ႈသမ်ႉတေပၼ်ႁႅင်းၶိူဝ်းလႂ်လႃႇၼႆ ပိူၼ်ႈပၼ်ႁႅင်းၶိူဝ်းဢၼ်ဢမ်ႇပႆႇမီးၸိုဝ်ႈဝႃႈၵိုၵ်းမိူင်းၶႃႈ။ မိူင်းၼႆႉ ထၢမ်တီႈလႂ်ယဝ်ႉၶႃႈ ပိူၼ်ႈတိုၵ်ႉဝႃႈ သျၢၼ်းပီႇၼေႇ မၢၼ်ႈၵေႃႈဝႃႈ သျၢၼ်းပီႇၼေႇ တၢင်းမိူင်းထႆးၵေႃႈ ပိူၼ်ႈတိုၵ်ႉဝႃႈ လၵ်းသၢၼ်ၶႃႈ။ မီးၸိုဝ်ႈၵိုၵ်းၵမ်ႇၽႃႇဝႆႉၶႃႈၼေႃႈ မိူင်းတႆးၼႆႉၶႃႈၼႃႇ။ ၵူၺ်းၵႃႈ ၼင်ႇႁိုဝ်ၸိုဝ်ႈသဵင်တႆးႁဝ်းၶႃႈ တေႁၢႆၵႂႃႇၼၼ်ႉၼႆ ပိူၼ်ႈၶတ်းၸႂ် ပၼ်ႁႅင်းတၢင်ႇၸုမ်းသေလႄႈ မႃးတိုၵ်းႁဝ်းထႅင်ႈၶႃႈ။ ပိူၼ်ႈၶိုၼ်းဢဝ်ၼိူဝ်ႉမူ မၼ်းမူၶိုၼ်းၶူဝ်ၼိူဝ်ႉမူမၼ်းၶႃႈၼေႃႈ။ ၼိူဝ်ႉမူတႄႉမီးယဝ်ႉဢႃႈ ပိူၼ်ႈသမ်ႉၶိုၼ်းဢဝ် မၼ်းမူၶိုၼ်းၶူဝ်မၼ်းၶိုၼ်းၶႃႈ ဝၼ်းမိူဝ်ႈၼႆႉ ၸႅင်ႈလႅင်းၶႃႈၼေႃႈ ပီႈၼွင်ႉၶဝ် လွင်ႈတၢင်းႁဝ်းၶႃႈထူပ်းမႃးၸိူဝ်းၼႆႉ သင်ႁဝ်းႁႃးဢမ်ႇမီးပိင်ႇၺႃႇ သင်ႁဝ်းႁႃးဢမ်ႇမီးတၢင်းဝူၼ်ႉၶိုတ်းတၼ်း ထုၵ်ႇၺႃးလွၵ်းပိူၼ်ႈ ဢဝ်ပီႇလီႇယွၵ်ႇလႅၼ်ႁဝ်းမႃးတႃႇသေႇ၊ ထုၵ်ႇၺႃးပိူၼ်ႈ ဢဝ်ပၢႆးပိင်ႇၺႃႇလူင်မႃးတိုၵ်းႁဝ်းတႃႇသေႇ၊ ထုၵ်ႇၺႃးပိူၼ်ႈ ဢဝ်လွင်ႈပၢႆးမၢၵ်ႈမီးလူင်ၼၼ်ႉ မႃးတိုၵ်းႁဝ်းတႃႇသေႇ။ တူၺ်းၶႃႈလႄႈ ပိူၼ်ႈပၼ်ႁႅင်း ပၼ်ႁႅင်းၶႃႈၼေႃႈ။ ၼႄႇၸပ်းမိူင်းၶႄႇၼႆႉ သၢႆပွတ်းႁွင်ႇ သၢႆသီႇပေႃႉ ၵျွၵ်ႉမႄး လႃႈသဵဝ်ႈ ဢၼ်ပဵၼ်ယူႇတီႈၼႆႈ ၵႃႈပူၼ်ႉမႃးၼႆႉ ပိူၼ်ႈပၼ်ႁႅင်းပၢႆးမၢၵ်ႈမီးၼႆႉ တဵမ်ထူၼ်ႈၼႆႉၼႃႇၶႃႈ။ ၵႃႉငၢႆႈၶၢႆလီ ၶူဝ်းၶွင်ၶၢႆၶဝ်ႈမိူင်းၶႄႇ ပီႈၼွင်ႉတၢင်းလႃႈသဵဝ်ႈၵေႃႈ ပဵၼ်ၵူၼ်းပႂ်ႉႁပ်ႉသိုဝ်ႉသေလႄႈ ပႂ်ႉႁပ်ႉသူင်ႇၶဝ်ႈၵူၺ်းၵေႃႈ ပဵၼ်ပၢႆးမၢၵ်ႈမီးလူင်ၸဝ်ႈၵဝ်ႇတႄႉတႄႉ။ တေဝႃႈၵူၼ်းမီးငိုၼ်းၵေႃႈ ၵပ်းသိုပ်ႇသထေးလၢဝ်းပၢၼ်း ဢၼ်ပိူၼ်ႈမီးငိုၼ်းၼၼ်ႉသေလႄႈ မႃးသိုဝ်ႉဢဝ်ၶႃႈ။ ပဵၼ်ၵူၼ်းႁပ်ႉသိုဝ်ႉမၼ်းၵူၺ်းၵေႃႈ 1 ပီၵူၺ်း ၼမ်ႉမျၢတ်ႈ ၼမ်ႉတွၼ်းမၼ်း ၵျႃႉလိူဝ်သေပိူၼ်ႈႁဵတ်းသူၼ်ၶဝ်ႈၵၢပ်ႇပဵၼ် လၢႆပၢၵ်ႇတိုင်ႇၶႃႈ မၢင်ၵေႃႉ။ ပဵၼ်ၸိူင်ႉၼႆၶႃႈ။ ပၢႆးမၢၵ်ႈမီးၸိူင်ႉၼႆ ပိူၼ်ႈပၼ်ႁႂ်ႈမၼ်းၶိုၼ်ႈယႂ်ႇ ၶိုၼ်ႈယႂ်ႇ မႃးၼမ်ႁႅင်းၼႃႇ ဢလႃးယဝ်ႉၼႆ ပိူၼ်ႈႁၼ်ထိုင်ဝႃႈ တႆးၼႆႉ ပေႃးတၢင်းႁွင်ႇၼႆႉ မၢၵ်ႈလီၼႃႇ မီးလီၼႃႇဝႃႈ။ ပီႈၼွင်ႉတႆးၶဝ်ၼႆႉၼႆႉ ပိူၼ်ႈၵူဝ်ဝႃႈ တႆးႁဝ်းၶႃႈ ဢမ်ႇၶတ်းၸႂ်လွင်ႈပၢႆးမၢၵ်ႈမီးၼႆ ပိူၼ်ႈသမ်ႉဢဝ်ၶိူဝ်းပိူၼ်ႈမႃးယုၵ်ႉဝႆႉထႅင်ႈၶႃႈ။ ၶႃႈလႄႈ ပီႈၼွင်ႉၶဝ်တၢင်ႇလူင်း ထုင်ႉပွတ်းႁွင်ႇၼႆႉ ပေႃးတႆးႁဝ်းၶႃႈမီး 400,000 ၶႄႇၼႆႉတေၸမ် 400,000 ၼႆၶႃႈၼေႃႈ။ ငၢႆႈငၢႆႈၶႃႈ။ ပေႃးမိူၼ်ဢၼ်ၼႆႉၵေႃႈ မၢႆထိုင်ဝႃႈ ပိူၼ်ႈၶိုင်ႈႁဝ်း ၶိုင်ႈႁဝ်းၶႃႈ ၶဝ်ႈမႃးယူႇပွတ်းႁွင်ႇၼႆၶႃႈၼႃႇ။ ပေႃးမၼ်းပဵၼ်ၸိူင်ႉၼႆမႃးၼႆ ထိုင်တီႈၵႃႈဝၢၼ်ႈပၢၼ်မိူင်း လႅၵ်ႈလၢႆႈၸိူင်ႉၼႆမႃးၼႆ ၶႄႇၼၼ်ႉတႄႉ ပိူၼ်ႈသုမ်းၵႂႃႇၵေႃႈ ပိူၼ်ႈတိုၵ်ႉမီးဝႆႉ ၸိုဝ်ႈသဵင် တီႈႁိူၼ်းတီႈယေးပိူၼ်ႈ ၼႂ်းမိူင်းႁဝ်းယူႇၶႃႈ။ သင်ဝႃႈ ဝၢႆးပၢင်တိုၵ်းယဵၼ်ၵႂႃႇၼႆ ပိူၼ်ႈတေဢဝ်ၶိူဝ်းပိူၼ်ႈၼၼ်ႉ မႃးပၼ်ႁႅင်းၵၼ်သေ ပူၵ်းပွင်ၶိုၼ်ႈဝႆးဝႆးၶႃႈ။ ၵိုတ်းၸူးဢၼ်ပဵၼ်တႆးသေလႄႈ ၵွႆၵႂႃႇလူႉသုမ်းၵႂႃႇ ၼႂ်းပၢင်တိုၵ်းၼႆႉတႄႉ တႃႇတေမႃးပူၵ်းတွင်ႈတင်ႈၶိုၼ်းဝႆးဝႆး ဢၼ်ၼၼ်ႉ ပဵၼ်ၵႂႃႇလႆႈၶႃႈ။ ပေႃးပဵၼ်ၵႂႃႇလႆႈၼႆၵေႃႈ ၶိူဝ်းပိူၼ်ႈ ဢၼ်ပိူၼ်ႈႁၢင်ႈႁႅၼ်းဝႆႉ ပၢၵ်ႇပီႁဵင်ပီတၢင်းၼႃႈၼၼ်ႉ ငၢႆႈငၢႆႈၶႃႈ။ ဢၼ်ၼႆႉၵေႃႈ ပိူၼ်ႈဢဝ်ပၢႆးမၢၵ်ႈမီးမႃးတိုၵ်းသေလႄႈ ပၢႆးပိၺ်ႇၺႃႇပိူၼ်ႈ ႁၢင်ႈႁႅၼ်းဝႆႉၽၢႆႇလင်ဢဝ်ၶႃႈ။ ပိူၼ်ႈႁၢင်ႈႁႅၼ်းဝႆႉ ၶႅမ်ႉလႅပ်ႈၼႃႇၶႃႈၼေႃႈ။ ၶိူဝ်းပိူၼ်ႈမိူင်းပိူၼ်ႈ ၶႅမ်ႉလႄႈပိူၼ်ႈမီးပၢႆးပိၺ်ႇၺႃႇ ၶႅမ်ႉလႅပ်ႈ ၶႅမ်ႉလႄႈပိူၼ်ႈမီး ပၢႆးမၢၵ်ႈမီးတဵမ်ထူၼ်ႈၼႃႇၼႆ မိူင်းပိူၼ်ႈၼၼ်ႉ လႆႈလွတ်ႈယဝ်ႉသဝ်းၶေႃမႃး ပိူၼ်ႈပူၵ်းပွင်ၸိူဝ်ႉၶိူဝ်းပိူၼ်ႈ လႅတ်းသႅဝ်းမႃး ၵဵမ်ပၢၼ်လႆမႃးလႆႈယဝ်ႉၶႃႈၼႃႇ။ ဝၼ်းမိူဝ်ႈၼႆႉ ႁဝ်းၶႃႈသမ်ႉတိုၵ်ႉထုၵ်ႇၺႃးၵဵမ်းပိူၼ်ႈ ဝၢင်းၽႅၼ်ယူႇ ၵူႈလွၵ်းၵူႈလၢႆး ၵူႈပၢႆးပၢႆးၼႆႉ ႁဝ်းသမ်ႉဝႃႈ တႃႇတေဢဝ်ဝၢၼ်ႈဢဝ်မိူင်း ၶိုၼ်ႈယႂ်ႇမႂ်ႇသုင်ၼၼ်ႉ တေႁဵတ်းႁိုဝ်ၶႃႈ။ ဝၢၼ်ႈမိူင်းလုၵ်ႈလုၵ်ႈၼႆႉ သင်ဢမ်ႇမီးပၢႆးပိၺ်ႇၺႃႇ ပူၵ်းပွင်မၼ်းၵေႃႈ မိူၼ်ၼင်ႇႁဝ်းတိူဝ်ႉထီႇတိူဝ်ႉဝူၺ် ရၢင်းဝၼ်းထီႉ 1 ၶႃႈ။ ထုၵ်ႇမႃးၼႆ ၶဝ်ဢဝ်ၵိၼ်ဢဝ်ၸႂ်ႉဢဝ်ၸၢႆႇၵေႃႈ ဢမ်ႇႁဵတ်းသင် ဢမ်ႇမႃးဢဝ်ၸတ်းၵၢၼ်ဢီႈသင်ၵေႃႈ ၵမ်းၼိုင်ႈမႃးၵေႃႈ သဵင်ႈၵႂႃႇႁၢႆၵႂႃႇမိူၼ်ၵၼ်ၶႃႈ။ ဝၢၼ်ႈမိူင်းၼႆႉၵေႃႈ တေႃႈၼၼ်ၶႃႈၼေႃႈ။ သင်ႁဝ်းၶႃႈ ဢမ်ႇမီးပၢႆးပိၺ်ႇၺႃႇ ပၼ်ၶႃႈလႃႈ ၸုမ်းၼၼ်ႉၸုမ်းၼႆႉ ပူၵ်းပွင်မၼ်းလႃႈၼႆ ပေႃးဢမ်ႇမီးပၢႆးပိၺ်ႇၺႃႇ ပူၵ်းပွင်ၶုမ်းၶွင်းၵၼ်လီလီ ၵမ်းၼိုင်ႈမႃးၵေႃႈ ထုၵ်ႇၺႃးလွၵ်းပိူၼ်ႈ ၵႃႈၼၼ်ႉၵူၺ်းၶႃႈ။ ယွၼ်ႉပိူဝ်ႈၸိူင်ႉၼင်ႇၼႆလႄႈ ၵၢၼ်တီႈႁဝ်းၶႃႈ ထူပ်းမႃးၺႃးမႃး လွင်ႈပၢင်တိုၵ်း ပီႈၼွင်ႉႁဝ်းၶႃႈ ဢၼ်ၵႆႉလႄႇသႄႉ ၼႂ်းတႆးႁဝ်းၶႃႈ ဢမ်ႇလႆႈၶဝ်ႈပၢင်တိုၵ်းၼၼ်ႉ ယႃႇလိုမ်းဝူၼ်ႉ ၸိူဝ်းၼႆႉၶႃႈၼေႃႈ။ ၵမ်းၼႆႉ ၶႃႈတေမႃးလၢတ်ႈလွင်ႈ ၶဝ်ႈပွႆးတိုၵ်း တၢင်းပၢႆၵွင်ႈ ၶႃႈၼေႃႈ။ ၽႂ်ဢွင်ႇ ၽႂ်ပေႉ ၽႂ်သုမ်းၼႆ ၶႃႈတေမႃးလၢတ်ႈ။ သင်ဝႃႈ ၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈ ပတ်ႉႁူဝ်ၵၼ် တႅၼ်ႇႁူဝ်ၵၼ် လူႉလႅဝ်မူတ်းယဝ်ႉၼႆ ၽႂ်ၵေႃႈလႆႈၶႃႈ ဢမ်ႇလႆႈသေၵေႃႉၶႃႈ သုမ်းမိူၼ်ၵၼ်ၵူၺ်းၶႃႈ။ ၶူဝ်းၶဵဝ်ၵႂႃႇ တင်းပီႈၼွင်ႉလွႆတိုၵ်းၵၼ် မၢင်မူႇလႄႈၸုမ်းလဵဝ် မၢင်မူႇလႄႈၸုမ်းလႂ် ႁၢႆၵႂႃႇၼႆၵေႃႈ ၽႂ်ဢမ်ႇပေႉၽႂ်ၶႃႈ သုမ်းၼင်ႇၵၼ်ၼႆ။ ယုမ်ႇယမ်ဝႃႈ ပီႈၼွင်ႉလွႆလႆႈၵုမ်းၵမ်မႃးၼႆၶႃႈၼႃႇ ပိူင်တႅၵ်ႈမၼ်း ပီႈၼွင်ႉလွႆလႆႈၵုမ်းၵမ်မႃးသေတႃႉၼႆၵေႃႈ တိုၵ်ႉတေလႆႈပိုင်ႈဢိင် တၢင်းလႂ်တၢင်းၼိုင်ႈသေလႄႈ ယူႇၽၢႆႇတႂ်ႈပိူၼ်ႈၵူၺ်းၶႃႈ။ ပဵၼ်ၸိူင်ႉၼႆၶႃႈၼေႃႈ။ သင်ႁဝ်းၶႃႈၼင်ႇၵၼ် ႁူမ်ႈၵၼ်သေလႄႈ ပူၵ်းပွင်ဝၢၼ်ႈမိူင်းၼႆႉၵူၺ်းၶႃႈယဝ်ႉ ဢၼ်ႁဝ်းၶႃႈတေမီးတၢင်းဢွၵ်ႇသေလႄႈ ဢမ်ႇလႆႈယူႇၽၢႆႇတႂ်ႈၽႂ်လႄႈ ဢမ်ႇပဵၼ်ၶီႈၶႃႈၽႂ်ၶႃႈ။ ပေႃးၸၢဝ်းၶိူဝ်းၼႂ်းမိူင်းတႆးႁဝ်း တိုၵ်ႉဝႃႈၵဝ်ဝႃႈမႂ်းတႄႉ မႅၼ်ႈၸႂ်တီႈဢၼ်ပိူၼ်ႈဝၢင်းၽႅၼ်ဝႆႉ မႅၼ်ႈၸႂ်တီႈဢၼ်ပိူၼ်ႈၵၢင်ႁႅဝ်ႉဝႆႉယဝ်ႉၶႃႈၼေႃႈ။ ထုၵ်ႇႁႅဝ်ႉပိူၼ်ႈတႃႇသေႇၶႃႈ။ ၵူၼ်းႁဝ်းၶႃႈၼႆႉ ပေႃးဢမ်ႇပူၼ်ႉလႆႈ ၵဵမ်းၵၢၼ်မိူင်းပိူၼ်ႈၵေႃႈ မိူင်းႁဝ်းၶႃႈၼႆႉ တေထုၵ်ႇပဵၼ်ၶီႈၶႃႈၵႂႃႇပိူၼ်ႈတိၵ်းတိၵ်းၵူၺ်း။ ဢမ်ႇဝႃႈၽႂ် ဢမ်ႇဝႃႈၵေႃႉလႂ်ၶႃႈၼေႃႈ။ ပေႃးသိုၵ်းႁဝ်းၶႃႈလႆႈပဵၼ်ၶီႈၶႃႈပိူၼ်ႈၵေႃႈ ၵူၼ်းမိူင်းၵေႃႈလႆႈပဵၼ်ၶီႈၶႃႈပိူၼ်ႈမိူၼ်ၵၼ်ဢႃႈ။ ပေႃးသိုၵ်းႁဝ်းၶႃႈဢမ်ႇလႆႈပဵၼ်ၶီႈၶႃႈၽႂ်ၵေႃႈ ၵူၼ်းမိူင်းၶႃႈၵေႃႈဢမ်ႇလႆႈပဵၼ်ၶီႈၶႃႈၽႂ်ၶႃႈ။ တူၺ်းၶႃႈလႄႈ ၵူႈမိူဝ်ႈၵူႈဝၼ်း ၸိူဝ်းဢၼ်မႃးတူၵ်းပၢၵ်ႇၽိူင်းမိူင်းပိူၼ်ႈၼႆႉ ပိူၼ်ႈႁွင်ႉဝႃႈ တၢင်ႇလၢဝ်ႈတင်းသဵင်ႈၶႃႈ။ ဢမ်ႇလိူဝ်မၢၼ်ႈ ပိူၼ်ႈႁွင်ႉ ယင်းႁွင်ႉဝႃႈ တၢင်ႇလၢဝ်ႈၶႃႈ။ ၵမ်းၼႆႉ ၸိူဝ်းဢၼ်ပိူၼ်ႈႁွင်ႉဝႃႈ တၢင်ႇလၢဝ်ႈၼႆႉ ၸွင်ႇၸိုဝ်ႈသဵင်မၼ်းၶႅမ်ႉၶႃႈ ၶႅမ်ႉသေဢိတ်းၵၼ်ၼေႃႈ။ ပိူၼ်ႈႁွင်ႉဝႃႈ ၵူၼ်းဢမ်ႇမီးဝၢၼ်ႈမီးမိူင်းၼႆ လဵဝ်ၵၼ်ၼေႃႈ။ သင်ၸိူဝ်ႉဝႃႈ ႁဝ်းသမ်ႉမီးဝၢၼ်ႈမီးမိူင်း ႁင်းၶေႃၶႃႈလူး ၽႂ်တေမႃးႁွင်ႉဝႃႈ တၢင်ႇလၢဝ်ႈယဝ်ႉၶႃႈလႃႇ။ လႅၼ်လိၼ်ႁဝ်းၵေႃႈ ၸပ်းတင်းထႆး ၸပ်းတင်းလၢဝ်း ပိူၼ်ႈၵေႃႈႁွင်ႉဝႃႈ တၢင်ႇၸၢတ်ႈၶႃႈၼေႃႈ။ ၵူၼ်းတၢင်ႇမိူင်းသေလႄႈ မိူင်းလႂ်မိူင်းၼိုင်ႈ မႃးယူႇမိူင်းထႆးၼႆႉ မီးပဵၼ်လၢႆၸၢဝ်းၶိူဝ်းၶႃႈ။ ၸိူဝ်းပဵၼ်ၽလၢင်ႇ ဢင်းၵိတ်ႉ မႃးယူႇမိူင်းထႆး မၼ်းႁွင်ႉဝႃႈ တၢင်ႇၸၢတ်ႈၶႃႈ။ ပိူၼ်ႈဝႃႈ တၢင်ႇလၢဝ်ႈ တၢင်ႇၸၢတ်ႈၵေႃႈ ၸိူဝ်ႉၽႂ်ၶိူဝ်းမၼ်းၶႃႈၼေႃႈ။ တၢင်ႇၸၢတ်ႈၵေႃႈ ၵူၼ်းမီးမိူင်း ၵူၼ်းမီးၸိုဝ်ႈမီးသဵင်ဢႃႈၼႃႇ။ ဝူၼ်ႉတူၺ်းၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ပေႃးဢဝ်တၢင်းပၢႆၵွင်ႈသေလႄႈ တိုၵ်းၵၼ်မၢင်ၵၼ်ၼႆ ၽွၼ်းလီမၼ်း ၽႂ်ၵေႃႈလႆႈၶႃႈ။ ပဵၼ်ၸိူဝ်းဢၼ်ပိူၼ်ႈလူဝ်ႇႁဵတ်းမၢၵ်ႇၵွင်ႈမၢၵ်ႇၵၢင်ႇ ၶၢႆပၼ်ႁဝ်းၼၼ်ႉၵေႃႈ လႆႈဢွၼ်တၢင်းၶႃႈ။ မၢၵ်ႇၵွင်ႈပိူၼ်ႈၵေႃႈၶၢႆလီ။ ပေႃးၵူၼ်းမိူင်းႁဝ်းၶႃႈ လႆႈပၢႆႈလႆႈတႅၵ်ႇၵၼ်ယဝ်ႉၼႆ ၸိူဝ်းမိူင်းႁိမ်းႁွမ်းၵေႃႈ လႆႈၼမ်ႉတွၼ်းၽွၼ်းလီမၼ်းထႅင်ႈၶႃႈ။ ပေႃးၼႂ်းမိူင်းတႆးသုၵ်ႉသၵ်ႉၼႃႇလႃႈ ၵူၼ်းမႃးယူႇၼႂ်းမိူင်းထႆးၼႆႉ သမ်ႉပေႃးႁိမ်ၵၼ်ၶဝ်ႈၶႃႈ၊ သမ်ႉပေႃးႁိမ်ၵၼ်မႃးယူႇၶႃႈ။ ၸွင်ႇၸႂ်ႈၶႃႈ။ ႁူႉယူႇဝႃႈ မၼ်းမီးၵၢၼ်မီးငၢၼ်းယႂ်ႇၼႅတ်ႈၶဝ်ႈမႃး ၶဝ်ႈၵႂႃႇ မီးၵႃႈၵေႃႈဝႃႈၵၼ်ၼၼ်ႉ လႆႈယူႇၸိူင်ႉႁိုဝ်ၵေႃႈ ယူႇၸိူင်ႉၼၼ်ၼႃႇ။ ဢွၼ်ၵၼ်ၶဝ်ႈမႃးတီႈၶႃႈ။ ပေႃးၶဝ်ႈမႃးတီႈၵေႃႈ လွၵ်းလၢႆးတွၼ်ႈတႃႇပိူၼ်ႈတေၸၢင်ႈလုၵ်ႈၼွင်ႉပေႃးပေႃးၼႆၵေႃႈ ပိူၼ်ႈႁဵတ်းလႆႈၶႃႈ။ မၢင်တီႈမၢင်တၢင်း ႁဵတ်းၵၢၼ်မၼ်းပေႃးလဵင်ႉယဝ်ႉၼႆ ဢမ်ႇလႆႈငိုၼ်းၵေႃႈ ပိူၼ်ႈႁဵတ်းလႆႈထႅင်ႈၶႃႈ။ ပေႃးဢမ်ႇမီးဝတ်းမီးဝႂ်ၼႆ ဢမ်ႇၸၢင်ႈၵႂႃႇႁဵတ်းထႅင်ႈၶႃႈ။ ထုၵ်ႇၺႃးပိူၼ်ႈ လႆႈၼမ်ႉတွၼ်းၽွၼ်းလီတွၼ်ႈတႃႇႁဝ်းတႃႇသေႇၶႃႈ။ ပေႃးႁဝ်းၶႃႈပတ်ႉၵၼ် တိုၵ်းၵၼ်ယိုဝ်းၵၼ်ၼႆၶႃႈၼေႃႈ။ ပၢင်တိုၵ်းဢၼ်ဝႃႈၼၼ်ႉတႄႉ သိုၵ်းတႄႉ ပေႉဢမ်ႇပေႉၵေႃႈ ၽႂ်ပေႉၵေႃႈမၼ်းယူႇ ၽႂ်ဢမ်ႇပေႉၵေႃႈမၼ်းပၢႆႈၵၼ်ၼၼ်ႉၵူၺ်း။ ၵူၼ်းမိူင်းၼႆႉတႄႉ ၽႂ်ပေႉၵေႃႈ ၽႂ်သုမ်းၵေႃႈ တိုၼ်းတေလႆႈပၢႆႈဝႆႉၵႂႃႇၼေႃႈ။ ပေႃးၵူၼ်းမိူင်းပၢႆႈၵႂႃႇၼႆ ၶူဝ်းၶွင်ၼႂ်းႁိူၼ်းၼႂ်းယေး ပိၵ်ႉၸေးၶူဝ်းႁိူၼ်းၼၼ်ႉ ပိူၼ်ႈမႃးလၵ်ႉဢဝ် ၸၵ်းဢဝ် ၶုတ်းဢဝ် ဢမ်ႇၸႂ်ႈၶႃႈ။ ပဵၼ်သိုၵ်းၵေႃႈ ပဵၼ်သင်ၵေႃႈၶႃႈ ပိူၼ်ႈမႃးဢဝ်ၵႂႃႇတင်းမူတ်းတင်းသဵင်ႈ ၵေႃႈဢမ်ႇၸၢင်ႈႁဵတ်း ႁူႉဝႃႈပဵၼ်ၽႂ် ဢမ်ႇပဵၼ်ၵေႃႉလႂ် ႁူႉသေတႃႉၼႆၵေႃႈ ဢမ်ႇၸၢင်ႈတၢင်ႇဢမူႉတီႈလႂ် ဢမ်ႇၸၢင်ႈၵႂႃႇတၢင်ႇလုမ်းတီႈလႂ်။ လိူဝ်သေထၢႆႇၶႅပ်းႁၢင်ႈသေလႄႈ ပိူၼ်ႈမႃးလၵ်ႉၶူဝ်းၶွင်ႁဝ်းၼႆႉ ၼႃႈလႄႈထၢႆႇလူင်းသေလႄႈ တၢင်ႇၼိူဝ်ၽိတ်းၼိူဝ်လႅင်းၵၼ်ၼႆၵူၺ်းၶႃႈ။ လွင်ႈၼႂ်းပၢင်တိုၵ်းတၢင်းပၢႆၵွင်ႈၶႃႈၼေႃႈ။ ပၢင်တိုၵ်းတၢင်းပၢႆၵွင်ႈၼၼ်ႉသမ်ႉ ႁဵတ်းဝႃႈမၢၼ်ႈၼင်ႇၵၼ် ၸင်းၵၼ်သေလႄႈ ယိုဝ်းမၢၼ်ႈၶိုၼ်းၶႃႈဝႃႈ။ ၵူၺ်းၵႃႈ ၶဝ်သမ်ႉမၢင်ႇၼႂ်းမိူင်းမၢၼ်ႈၶႃႈ၊ ၶဝ်သမ်ႉမႃးမၢင်ႇၼႂ်းမိူင်းတႆးၶႃႈ။ ဢၼ်ၼႆႉၵေႃႈ ပီႇလီႇယေႇလူင်ပိူၼ်ႈ ၸႅင်ႈလႅင်းလီၼႃႇၶႃႈ ပီႈၼွင်ႉၶဝ် ၽူႈႁဵတ်းၵၢၼ်မိူင်းၶဝ်တင်းသဵင်ႈ။ ပေႃးၶဝ်ၶႂ်ႈၶူၼ်ႉလူမ်ႉပႅတ်ႈတပ်ႉသိုၵ်းၶဝ်တႄႉတႄႉ ၶဝ်ႁၢမ်းငဝ်ႈႁၢမ်းငုၼ်းမၼ်းၶႃႈ။ ငဝ်ႈမၼ်းမီးတီႈလႂ် ငုၼ်းမီးတီႈလႂ် ပိူၼ်ႈႁႆႈႁဵၼ်းၶႃႈ၊ ပိူၼ်ႈၵေႃႈႁႆႈတင်းပၢႆၶႃႈ။ ပေႃးဝႃႈငဝ်ႈငုၼ်းမၼ်း ၵူၼ်ႇပင်းလူႉၵႂႃႇယဝ်ႉ ပၢႆမၼ်းၼႆႉတႄႉႁႅင်ႈ ပၢႆမၼ်းတႄႉႁဵဝ်ႇၶႃႈ ၸႂ်ႈၶႃႈ။ ၼႆႉပိူၼ်ႈမႃးတႅပ်းတၢင်းပၢႆမၼ်းၵူၺ်းၶႃႈၼႆႉ၊ ပိူၼ်ႈမႃးတႅပ်းတၢင်းပၢႆမၼ်းၼႆႉ ယိင်ႈၶႅၼ်းတေႁုၼ်ႈမုၼ်းမႂ်ႇမႃး ယႂ်ႇမႃးထႅင်ႈ ၵေႃႈၸၢင်ႈပဵၼ်လႆႈၶႃႈ။ ပိူၼ်ႈမႃးတႅပ်းတၢင်းပၢႆ ပိူၼ်ႈမႃးမၢင်ႇၼႂ်းမိူင်းတႆးဝႃႈၼႆႉ ဢၼ်လူႉဢၼ်ၵွႆၼႆႉ ဢမ်ႇၸႂ်ႈၶိူဝ်းပိူၼ်ႈၶႃႈ၊ ပဵၼ်ၶိူဝ်းမိူင်းတႆးတႄႉတႄႉၶႃႈ။ ယဝ်ႉၵေႃႈ ဢၼ်ႁူမ်ႈၵၼ်သေလႄႈ ပတ်ႉတင်းမိူင်းၶၢင် မိူင်းၶျၢင်း မိူင်းယၢင်းၵေႃႈၼၼ်ႉၼႃႇ သုမ်းမိူၼ်ၵၼ်ၶႃႈ။ သုမ်းတင်းၵူၼ်းသိုၵ်း သုမ်းတင်းၵူၼ်းမိူင်း သုမ်းတင်းမၢၵ်ႇၵွင်ႈ။ ငဝ်းလၢႆးပၢင်တိုၵ်း ဢၼ်ဝႃႈ ၸုမ်းၵႅတ်ႇၶေၵူၼ်းမိူင်း PDF ၵႂႃႇႁူမ်ႈၸုမ်းၼၼ်ႉၸုမ်းၼႆႉသေလႄႈ တိုၵ်းလိုပ်ႈမၢၼ်ႈဝႃႈ ၶူၼ်ႉလူမ်ႉပႅတ်ႈမၢၼ်ႈဝႃႈၼၼ်ႉ ႁဝ်းၶႃႈယႃႇပေယွင်ႈယေႃးယွင်ႈဢၢမ်းၶႃႈ ၸိူဝ်းၼႆႉ။ ၽႅၼ်ပိူၼ်ႈၼႆႉၶႅမ်ႉၼႃႇ။ ႁိုဝ်လႄႈဝႃႈၼၼ်ၼႆ ပိူၼ်ႈၽႅၼ်ဝႆႉဝႃႈ တိုၵ်းတီႈဢၼ်မိူင်းၸၢဝ်းၶိူဝ်းၼႆႉဝႆႉၵွၼ်ႇ။ ဢွင်ႇပေႉမႃးၵေႃႈလီ ဢမ်ႇဢွင်ႇပေႉမႃးၵေႃႈ ၵူၼ်းမိူင်းႁဝ်းဢမ်ႇလႆႈသုမ်းလႆႈတၢႆၵႃႈႁိုဝ်တႄႉတႄႉ။ ပေႃးတိုၵ်းပေႉၸိူဝ်းၼႆႉယဝ်ႉၼႆ ႁဵတ်းႁႂ်ႈမိူၼ်ၼင်ႇဝႃႈ တဵၵ်းတဵင်ႁႂ်ႈၽူႈဢွၼ်ႁူဝ် တပ်ႉသိုၵ်းၶဝ် ဢၼ်ဢမ်ႇသိုဝ်ႈယူဝ်းတေႃႇၵူၼ်းမိူင်းၼၼ်ႉ ႁႂ်ႈၶၢႆႉဢမ်းၼၢတ်ႈ ႁႂ်ႈဝၢင်းဢမ်းၼၢတ်ႈပၼ်ၶဝ်သေလႄႈ ပူၵ်းပွင်လွင်ႈတီႇမူဝ်ႇၶရေႇသီႇ ၶဝ်ၵေႃႈလႆႈ ၶႂ်ႈလႆႈ လွင်ႈတီႇမူဝ်ႇၶရေႇသီႇၵႃႈၼၼ်ႉၵူၺ်းၶႃႈၼေႃႈ။ ပေႃးဝႃႈႁဵတ်းၼႆလႄႈ ၶဝ်တိုၵ်းၼႂ်းဝၢၼ်ႈၼႂ်းမိူင်းၶဝ်ၼႆႉ လႆႈမႃးၵေႃႈၶဝ်သုမ်း ဢမ်ႇလႆႈမႃးၵေႃႈၶဝ်သုမ်းၶႃႈ။ ပဵၼ်ၸိူင်ႉၼႆၶႃႈ။ ပေႃးမႃးတိုၵ်းၼႂ်းမိူင်းၸၢဝ်းၶိူဝ်းၸိူဝ်းၼႆႉၼႆ လႆႈမႃးၵေႃႈၶဝ်သုမ်း ဢမ်ႇလႆႈမႃးၵေႃႈၶဝ်သုမ်းၶႃႈ။ ႁဵတ်းသင်လႄႈဢမ်ႇသုမ်းလႃႇ မၢၵ်ႇၵွင်ႈမၢၵ်ႇၵၢင်ႇၸိူဝ်းၼၼ်ႉၵေႃႈ ပႃးတင်းတႆးႁဝ်းၶႃႈၼႃႇ လႆႈသဵင်ႈတင်းၼမ်တင်းလၢႆ။ ၸိူဝ်ႉၶိူဝ်းတႆးႁဝ်းၶႃႈၵေႃႈ လႆႈတၢႆတင်းၼမ်တင်းလၢႆထႅင်ႈၶႃႈ။ ပဵၼ်ၸိူင်ႉၼႆ။ ယဝ်ႉၵေႃႈ လွင်ႈႁိူၼ်းယေး ဢၼ်လူႉၵွႆၸိူဝ်းၼႆႉၵေႃႈ ဢမ်ႇၸႂ်ႈၵွႆၸိူဝ်ႉၶိူဝ်းပိူၼ်ႈၶႃႈ၊ ၵွႆၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈ။ ဝူၼ်ႉတူၺ်းၶႃႈၼေႃႈ ပီႈၼွင်ႉၶဝ်၊ ပိူၼ်ႈလဵၼ်ႈၵဵမ်းၵၢၼ်မိူင်းၼႆႉ ပိူၼ်ႈၵႂႃႇၵႆၶႃႈၼႃႇ။ ပိူၼ်ႈႁဵတ်းႁႂ်ႈပေႃးဢမ်ႇတၼ်းႁူႉ၊ ပိူၼ်ႈႁဵတ်းႁႂ်ႈပေႃးဢမ်ႇတၼ်းႁၼ်၊ ပိူၼ်ႈႁဵတ်းႁႂ်ႈပေႃးဢမ်ႇတၼ်းဝူၼ်ႉၶႃႈ မၢင်လွင်ႈမၢင်လၢႆးၼႆႉ။ ပႂ်ႉတူၺ်းၶႃႈၼေႃႈ ဝၼ်းၼၼ်ႉၼႃႇၼႆႉ ဢၼ်ဝႃႈ တေပဵၼ်ၸိူင်ႉႁိုဝ်မႃး။ ၶႃႈယုမ်ႇယမ်ဝႃႈ ပေႃးမိၼ်းဢွင်ႇလႅင်ႇ ယွမ်းပၵ်းပိူင် ၸုမ်း PDF ဝၢင်းၽႅၼ်ဝႆႉၼၼ်ႉ သိုၵ်းမၢၼ်ႈလႄႈ သိုၵ်း PDF ၼၼ်ႉ ယုမ်ႇယမ်ဝႃႈ ၶဝ်တိုၼ်းတေႁူမ်ႈၵၼ်ငၢႆႈငၢႆႈဝႆႉၶႃႈ။ ၵူၼ်းသိုၵ်းၶဝ်ၼၼ်ႉၵေႃႈ ဢမ်ႇၸႂ်ႈဝႃႈ ၶဝ်ဢမ်ႇႁၵ်ႉတင်းၵူၼ်းမိူင်း ဢမ်ႇႁၵ်ႉၵၢၼ်မိူင်းၶႃႈ၊ ၶဝ်ၵေႃႈႁၵ်ႉၶႃႈ။ ၵူၺ်းၵႃႈ ဢမ်ႇလိူဝ်လႆႈ ၶေႃႈၸီႉသင်ႇၽၢႆႇၼိူဝ်သေလႄႈ မၼ်းပဵၼ်ၶႃႈ ဝၼ်းမိူဝ်ႈၼႆႉ။ တေပဵၼ်ၸိူင်ႉၼႆ။ ပေႃးမၼ်းပဵၼ်ၸိူင်ႉၼႆမႃးၼႆ ႁဝ်းႁႃးထတ်းသၢင်တူၺ်းၶႃႈလႃႈ။ ၽႂ်ၵေႃႈလႆႈ ၽႂ်ၵေႃႈသုမ်းၶႃႈ။ မိူင်းတႆးႁဝ်းၶႃႈ ပွတ်းႁွင်ႇ လႅဝ်ၽႅဝ်ႉ ပဵၼ်တီႈပဵၼ်တၢင်းၶႃႈၼေႃႈ။ ဢၼ်ၼႆႉ မၼ်းဢမ်ႇၸႂ်ႈၼေႇပျီႇတေႃႇၶႃႈလူး၊ မၼ်းဢမ်ႇၸႂ်ႈယၢင်ႇၵုင်ႇ မၼ်းတလေးၶႃႈၼႃႇ။ ၸွင်ႇမၼ်းတုမ်ႉယွၼ်ႈဢီႈသင်ပိူၼ်ႈၶႃႈ ၶိူဝ်းပိူၼ်ႈ။ ပေႃးတိုၵ်းယဝ်ႉၼႆ ၽႅၼ်ၵၢၼ်ပိူၼ်ႈၼႆႉ ပိူၼ်ႈၵေႃႈႁဵတ်းၵႅင်ႈထွႆဢွၵ်ႇမႃး ပိူၼ်ႈၸင်ႇၶႃႈယၢမ်ႈလႆႈၵႃႈပူၼ်ႉမႃးၶႃႈၼႃႇ။ ပေႃးထွႆဢွၵ်ႇၵႂႃႇၼႆၵေႃႈ မိူၼ်ၼင်ႇပိူၼ်ႈၶႂ်ႈလႆႈပႃၸူႉၵၼ် တုမ်ၵၼ်၊ ပိူၼ်ႈၶႂ်ႈလႆႈပႃတိုၼ်းၼႆႉ ပိူၼ်ႈၵေႃႈတေလႆႈဢဝ် ယိူဝ်ႇတီႈဢၼ်မၼ်းမၵ်ႉ ယိူဝ်ႇတီႈဢၼ်မၼ်းၶႂ်ႈၵိၼ် မႃးဢွႆႇဝႆႉ ႁႂ်ႈမၼ်းမႃးၸူႉၵၼ်ၼမ်ၼမ် မႃးယူႇၸွမ်းၵၼ်ၼမ်ၼမ်ၵွၼ်ႇ ၸင်ႇၵွႆႈဢဝ်မၢၵ်ႇလူင်မႃးတွတ်ႇသႂ်ႇၶႃႈ။ မိူၼ်ၼၼ်လီလီၶႃႈ ဝၼ်းမိူဝ်ႈၼႆႉ ၼႂ်းမိူင်းတႆးပွတ်းႁွင်ႇၼႆႉ ပဵၼ်သဵၼ်ႈတၢင်းၵၢၼ်ၵႃႉၵၢၼ်ၶၢႆၼႆ ႁႂ်ႈၵူႈမူႇၵူႈၸုမ်းမႃးႁူမ်ႈၵၼ်သေလႄႈ တိုၵ်းပွတ်းၼႆႉ ယိုဝ်းပွတ်းၼႆႉ။ ပေႃးမၼ်းတိုၵ်းပွတ်းၼႆႉ ယိုဝ်းပွတ်းၼႆႉလႆႈယဝ်ႉၼႆ ပေႃးဝႃႈထွႆဢွၵ်ႇပၼ်ယဝ်ႉၼႆ ၶဝ်တေႁၼ်လီဝႃႈ ၵႄႈၶႅၼ်ႇၼေႃႈ။ တႅၼ်းပွတ်းၼႆႉၵေႃႈထွႆပၼ် ပွတ်းၼႆႉၵေႃႈထွႆပၼ် ပိူၼ်ႈတေထွႆပၼ်ဝႆႉၵွၼ်ႇၼႆ ပိူၼ်ႈၸင်ႇၵွႆႈဢဝ်မၢၵ်ႇလူင်မႃးတွတ်ႇသႂ်ႇ မိူၼ်ၼင်ႇၶႃႈႁၼ်ဝၼ်းမိူဝ်ႈၼႆႉၶႃႈၼႃႇ။ ၽႅၼ်ၵၢၼ်ပိူၼ်ႈၼႆႉ ငၢႆႈငၢႆႈၶႃႈၼေႃႈ၊ ၽႅၼ်လိုၵ်ႉၽႅၼ်ၵႆၼႃႇၶႃႈ။ ပိူၼ်ႈဝႃႈၽႅၼ်ၵၢၼ်ၼႆႉ ပေႃးပၼ်ပိူၼ်ႈႁူႉ မိူၼ်ၼင်ႇၽႅၼ်ၶူဝ်းဝႆႉ ဝႃႈၼၼ်မဵဝ်းၼႆႉၶႃႈ။ ပိူၼ်ႈၽႅၼ်ၵၢၼ်ၼႆႉ ဢမ်ႇပၼ်ၽႂ်ႁူႉၶႃႈ။ ဢလူဝ်း ပိူၼ်ႈႁဵတ်းၵႅင်ႈယိုဝ်းတၢၼ်ႇတၢၼ်ႇၼႆႉ ဢလူဝ်း ၶဝ်ၶႂ်ႈလႆႈပွတ်းၼၼ်ႉ ၶႂ်ႈလႆႈပွတ်းၼႆႉၼႆၵေႃႈ ပိူၼ်ႈထွႆပၼ်တႄႉၶႃႈ။ မိူဝ်ႈပိူၼ်ႈပႆႇထွႆၼၼ်ႉ ပေႃးဝႃႈၶဝ် ဢမ်ႇမီးဝၢင်းၽႅၼ်ဝႆႉၼႆ ၶိူင်ႈမိၼ်ၼႆႉ ပိူၼ်ႈတေမႃးယိုဝ်းၸွႆႈ မိူဝ်ႈၶဝ်တိုၵ်း မိူဝ်ႈၶဝ်မႃးဝႅတ်ႉၼႆႉၶႃႈ။ ၶဝ်ယင်းဢမ်ႇမႃးယိုဝ်းၶႃႈ။ ၽိူဝ်ႇၶဝ်ဝႅတ်ႉလႆႈယဝ်ႉ တိုၵ်းလႆႈယဝ်ႉ ယိုဝ်းလႆႈယဝ်ႉၼႆ ၶဝ်ထွႆဢွၵ်ႇပၼ်ၼေႃႈ။ ပိူၼ်ႈၸင်ႇၵွႆႈဢဝ်မၢၵ်ႇလူင်မႃးပွႆႇၶႃႈ။ မၢၵ်ႇလူင်မႃးပွႆႇၼၼ်ႉ ၺႃးႁိူၼ်းၵူၼ်းမိူင်းၵေႃႈ ပိူၼ်ႈသေလၢႆၶႃႈ၊ မၼ်းဢမ်ႇၸႂ်ႈၵူၼ်းမိူင်းပိူၼ်ႈ။ ၺႃးၵျွင်းၼႆၵေႃႈ ဢမ်ႇၸႂ်ႈၵျွင်းမိူင်းပိူၼ်ႈ၊ ဢမ်ႇၸႂ်ႈၵျွင်းမိူင်းၶဝ်၊ ပိူၼ်ႈသေလၢႆၶႃႈလူး။ ႁဝ်းၼႆႉၶႃႈဢေႃႈ ၵေႃႈၶၢမ်ႇယူႇၽၢႆႇၼႃႈလႆႈသေ ႁဝ်းၵူၼ်းမိူင်းၼႆႉၶႃႈ ၶၢမ်ႇၶီႈသူမ်မၼ်းလိူဝ်ႁႅင်းၶႃႈ။ ပိူၼ်ႈဝႃႈ ၵႆႉတေႃးၵၼ်ၼႆႉ ၼႃႇတႄႉၼၢင်းၺႃးတႄႉၶႃႈ။ ဢၼ်ၼႆႉ လွင်ႈတႄႉၶႃႈၼေႃႈ။ သိုၵ်း ဢမ်ႇထုၵ်ႇဢမ်ႇမႅၼ်ႈၵၼ်သေ လႆႈတိုၵ်းၵၼ်ၼႆႉ မႃးၼႃႇႁိူၼ်းၵူၼ်းမိူင်း မႃးၵူၼ်းမိူင်းၵေႃႈလႆႈတၢႆၶႃႈ။ ၵူၼ်းမိူင်းၵေႃႈလႆႈပၢႆႈၶႃႈ။ ၶူဝ်းၶွင်ႁိူၼ်းယေး ပိၵ်ႉၸေးၸိူဝ်းၼၼ်ႉၵေႃႈ လူႉသုမ်းၵႂႃႇၸွမ်း ၼႂ်းၵႄႈၵၢင်ပၢင်တိုၵ်းၸိူဝ်းၼႆႉ တႄႉတႄႉဝႃႈၶႃႈ။ ၽႂ်တေမႃးဢဝ်ပုၼ်ႈၽွၼ်းၶႃႈၸိူဝ်းၼႆႉ။ သင်ၸိူဝ်ႉဝႃႈ ႁဝ်းတေမႃးတႄႇပၢင်တိုၵ်း ပွတ်းၼႆႉပွတ်းၼၼ်ႉ ႁိူၼ်းယေးၵွႆၵႂႃႇၵႃႈႁိုဝ် ႁဝ်းတေယေႃႇ ႁဝ်းတေသၢႆႈတေတႅၼ်းၼႆ မီးၸုမ်းလႂ်မႃးလၢတ်ႈၽွင်ႈၶႃႈ။ မီးၸုမ်းလႂ် မီးၽႂ်မႃးလၢတ်ႈၶႃႈၸိူဝ်းၼႆႉ။ ၵူၼ်းမိူင်းမီးလွင်ႈယၢပ်ႇၽိုတ်ႇ ၸိူဝ်းႁဝ်းပဵၼ်ၸုမ်းလုၵ်ႉၽိုၼ်ႉၸိူဝ်းၼႆႉ တေဢဝ်ပုၼ်ႈၽွၼ်း ၽၢႆႇလဵင်ႉလူ ၽၢႆႇႁူမ်ႇလူမ်ႈတူၺ်းထိုင် မီးၸုမ်းလႂ်ၶႃႈ မီးၸုမ်းလႂ်။ တိုၵ်း သိုၵ်းၼင်ႇၵၼ် တိုၵ်းၵၼ်သေလႄႈ တေၵႅတ်ႇၶႄႁႄႉၵင်ႈၵူၼ်းမိူင်းဢၼ်ၼႆႉ ၸွင်ႇမီးၶႃႈ။ ဢမ်ႇၵႅတ်ႇၶႄႁႄႉၵင်ႈၵူၼ်းမိူင်းၶႃႈၼေႃႈ။ ယႃႇဝႃႈတေၵႅတ်ႇၶႄႁႄႉၵင်ႈၵူၼ်းမိူင်းၶႃႈလႃႈ မၢင်ပွၵ်ႈမၢင်လႂ် သိုၵ်းၼင်ႇၵၼ် ယင်းၵႅတ်ႇၶႄၵၼ်လႆႈ၊ သိုၵ်းၼင်ႇၵၼ် ယင်းၶဝ်ႈဢွၵ်ႇၵၼ်လႆႈတႄႉတႄႉ၊ သိုၵ်းၼင်ႇၵၼ်ၵေႃႈ ယင်းပတ်ႉၵၼ်ၶိုၼ်း။ မိူင်းတႆးယင်းပႆႇၵွၼ်းၶေႃ သိုၵ်းၸၢဝ်းၶိူဝ်းၼႂ်းမိူင်းတႆးၼင်ႇၵၼ် ပေႃးပတ်ႉၵၼ်ၶိုၼ်းၸိူင်ႉၼႆ ငဝ်းလၢႆးဝၢၼ်ႈမိူင်းတေၵတ်းယဵၼ်ဝႃႈၼၼ် ႁဝ်းၶႃႈတေပႂ်ႉမွင်းထႅင်ႈလၢႆၸၢတ်ႈလၢႆပၢၼ်ၶႃႈ ပေႃးမိူၼ်ၼႆ ၸႂ်ႈၶႃႈ။ ပေႃးမိူၼ်ၼႆတႄႉ ယၢပ်ႇၸႂ်ယဝ်ႉၶႃႈ။ ဢၼ်တႆးႁဝ်းၶႃႈ ၵမ်ႈၽွင်ႈ ဢမ်ႇၸၢင်ႈမုင်ႈမွင်းဝႃႈၼၼ် မၼ်းပဵၼ်ငဝ်းလၢႆးတိုဝ်ႉတၢင်းၸိူဝ်းၼႆႉၶႃႈ တီႈဢမ်ႇၸၢင်ႈမုင်ႈမွင်းလွင်ႈၵတ်းယဵၼ်ဝၼ်းတၢင်းၼႃႈ။ ၸိူဝ်းဢၼ်ၶတ်းၸႂ်ပၢႆႈယူႇၸိူဝ်းၼႆႉၵေႃႈ မၼ်းပဵၼ်လွင်ႈတီႈဢၼ်ဢမ်ႇမီးလွင်ႈမုင်ႈမွင်းၶႃႈ။ ပၼ်ႁႃမၼ်းၵိူတ်ႇမႃးတီႈဢမ်ႇၸၢင်ႈမုင်ႈမွင်းၼႆႉၶႃႈ။ သင်ၸိူဝ်ႉဝႃႈမီးလွင်ႈမုင်ႈမွင်း တပ်ႉသိုၵ်းၼႂ်းမိူင်းတႆးႁဝ်းၼႆႉ ၵူႈမူႇၵူႈၸုမ်းၼႆႉ ၶဝ်ဢမ်ႇတိုၵ်းဢမ်ႇယိုဝ်းၵၼ်၊ ၶဝ်ဢမ်ႇၶႅၼ်ႈၼႃႈတီႈၵၼ်၊ ၶဝ်မေႃမႅင်ႇၵၼ်ယူႇ၊ ၶဝ်မေႃၸႅၵ်ႇၵၼ်ယူႇ၊ ၶဝ်မေႃမႅင်ႇၵၼ်ႁဵတ်းၵၢၼ်ဝၢင်းၽႅၼ်၊ ၶဝ်မေႃၶႅၼ်တီႈယူႇၼၼ်ႉ ၶဝ်မေႃၶႅၼ်တၢင်ႇၶိူဝ်း၊ ၶဝ်မေႃၶႅၼ်ၽူႈၶဵၼ်ၵူၺ်း။ ပေႃးပဵၼ်ႁဝ်းၼင်ႇၵၼ်ၼႆ ၶဝ်မေႃၶႅၼ်ၵၼ်။ ပေႃးဝႃႈၵူၼ်းမိူင်းတႆးႁဝ်းၶႃႈလႆႈႁၼ်ၸိူဝ်းၼႆႉ ယုမ်ႇယမ်ဝႃႈမီးလွင်ႈမုင်ႈမွင်းလႄႈ မီးတီႈၸႂ်ယႂ်ႇဝႆႉ ၶူဝ်ပၢၵ်ႇတဵမ်ၶႃႈ။ လွင်ႈတီႈၸႂ်ယႂ်ႇၸိူဝ်းၼႆႉ ႁင်းႁဝ်းၶႃႈပႆႇႁၼ်ၶႃႈ ပႆႇထူပ်းပႆႇၺႃး။ ပေႃးၵူၼ်းမိူင်းမႃးလၢတ်ႈၵၢၼ်ၶၢဝ်ႇ ပေႃးၵူၼ်းမိူင်းပၼ်ႁႅင်းၽၢႆႇလႂ်ၽၢႆႇၼိုင်ႈ မၼ်းၼႆႉပဵၼ်ၸႂ်ၽၢႆႇၼႆႉဢဝ်တၢႆပႅတ်ႈ မၼ်းၼႆႉပဵၼ်ၸႂ်ၽၢႆႇၼႆႉဢဝ်တၢႆပႅတ်ႈ။ ဢၼ်သူဢမ်ႇထုၵ်ႇဢမ်ႇမႅၼ်ႈၵၼ်ၼၼ်ႉၼႃႇ သူယင်းဢမ်ႇမေႃဝူၼ်ႉတူၺ်းၶႃႈလႃႇၼႆ။ သူပဵၼ်ၽူႈလုၵ်ႉၽိုၼ်ႉ ၵၢၼ်ဝၢၼ်ႈၵၢၼ်မိူင်း ဢၼ်ၵႅတ်ႇၶႄၵူၼ်းမိူင်းၼၼ်ႉ ႁဵတ်းသင်သူသမ်ႉထုၵ်ႇမႅၼ်ႈၵၼ်။ ဢၼ်ၶေႃႈၸီႉသင်ႇဝၢင်းၽႅၼ်မႃး ဢၼ်ထုၵ်ႇမႅၼ်ႈၼၼ်ႉ ႁဵတ်းသင်သူဢမ်ႇဝွတ်ႈပႅတ်ႈ။ ၸိူဝ်းၼႆႉၶႃႈ လီဝွတ်ႈ။ တီႈဢၼ်မႄးၼႆႉ ႁဝ်းၶႃႈမႄးဢမ်ႇထုၵ်ႇတီႈၶႃႈ။ တပ်ႉသိုၵ်းမႄးၼၼ်ႉၵေႃႈ မႃးၼႄးၵူၼ်းမိူင်းဝႆႉ ဢဝ်ၵူၼ်းမိူင်းတၢႆပႅတ်ႈ။ ၵူၼ်းမိူင်းၼႄးသိုၵ်းၼႆၵေႃႈ သိုၵ်းၸုမ်းၼၼ်ႉၸုမ်းၼႆႉ မႂ်းၼႆၼႃႇ ၶႂ်ႈၵႂႃႇဝႃႈႁင်းၸုမ်းၼၼ်ႉၸုမ်းၼႆႉၵူၺ်း။ ဢၼ်ၼႆႉၵေႃႈ ၵူၼ်းမိူင်းႁဝ်းၶႃႈၵေႃႈ ပႆႇမႄးပႆႇထုၵ်ႇတီႈမႅၼ်ႈတၢင်း။ ပေႃးၵူၼ်းမိူင်းႁဝ်းၶႃႈ မႄးၶႂ်ႈထုၵ်ႇတီႈမႅၼ်ႈတၢင်းမၼ်း လူဝ်ႇမႄးၽူႈဢွၼ်ႁူဝ်မၼ်းလဵဝ်ၶႃႈ။ ၽူႈဢွၼ်ႁူဝ်တပ်ႉသိုၵ်းၼႂ်းမိူင်းတႆးၼႆႉ မီးလၢႆမူႇ မီးလၢႆၸုမ်းၶႃႈလႃႈ။ ယဝ်ႉ ၽူႈဢွၼ်ႁူဝ် ဢၼ်ယႂ်ႇသုင်သုတ်း မီးလၢႆၵေႃႉၶႃႈ။ လူဝ်ႇႁူပ်ႉႁူဝ်ၶဝ်ၸိူဝ်းၼႆႉ မႃးဢုပ်ႇဢူဝ်းၵၼ်ၶႃႈ။ ၽၢႆႇပႃႇတီႇၵၢၼ်မိူင်းၶဝ်ၸိူဝ်းၼႆႉၵေႃႈ လူဝ်ႇလႆႈၶတ်းၸႂ်ႁဵတ်းၸိူဝ်းၼႆႉမႃးၶႃႈ။ ပေႃးၽၢႆႇပႃႇတီႇၵၢၼ်မိူင်းႁဝ်းၶႃႈ ၶဝ်ႈဢုပ်ႇလႆႈ ၽူႈဢွၼ်ႁူဝ်ၵူႈမူႇၵူႈၸုမ်းၼႂ်းမိူင်းတႆး ႁဵတ်းႁႂ်ႈၽူႈဢွၼ်ႁူဝ်တပ်ႉသိုၵ်းၼႂ်းမိူင်းတႆး ၵူႈမူႇၵူႈၸုမ်းၼၼ်ႉ မႃးဢုပ်ႇၵၼ်လႆႈ မႃးတူၵ်းလူင်းလႆႈၸႂ်ၵၼ် မႃးၶွတ်ႇၽွတ်ႈလွင်ႈပၵ်းပိူင်လၵ်းမိူင်း ဢၼ်တေပူၵ်းပွင်ယူႇသၢင်ႈၵိၼ်သဝ်းၸွမ်းၵၼ်ၵႂႃႇဝၼ်းတၢင်းၼႃႈၼၼ်ႉ တႃႇၸူဝ်ႈလုၵ်ႈပၢၼ်လၢၼ် တႃႇတေႁဵတ်းၵၢၼ်ဝၢၼ်ႈမိူင်းႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင်ၼၼ်ႉ ႁဝ်းၶႃႈတေႁူမ်ႈၵၼ်ၸိူင်ႉႁိုဝ်လႄႈသၢင်ႈမၼ်း၊ ႁူမ်ႈၵၼ်ၸိူင်ႉႁိုဝ်လႄႈပူၵ်းပွင်မၼ်း။ ပေႃးၽူႈဢွၼ်ႁူဝ်ၵၢၼ်မိူင်းၶႃႈ ၵူႈမူႇၵူႈၸုမ်း မႃးဢုပ်ႇဢူဝ်းတူၵ်းလူင်းလႆႈၸႂ်ၵၼ်သေလႄႈ ၶဵၼ်တႅမ်ႈပၵ်းပိူင်ဢၼ်မၼ်ႈၵႅၼ်ႇၼႅၼ်ႈၼႃသေလႄႈ ၶွတ်ႇၽွတ်ႈမႃး ၶိုၵ်ႉၶိုၵ်ႉၶႅမ်ႉၶႅမ်ႉ ၽွမ်ႉၵၼ်သေလႄႈ လုၵ်ႉၽိုၼ်ႉ။ ဢၼ်ၼၼ်ႉၶႃႈ တေပဵၼ်ၽွၼ်းလီတႃႇၸူဝ်ႈလုၵ်ႈပၢၼ်လၢၼ်။ ဝၼ်းမိူဝ်ႈၼႆႉ ပႆႇမီးၶႃႈလႄႈ ပႆႇယိၼ်းၶၢဝ်ႇငၢဝ်းသေပွၵ်ႈၶႃႈ ၸိူဝ်းၼႆႉ။ ၵူၼ်းႁဝ်းၶႃႈၼႆႉ ပေႃးၵႆႉၵုမ်ၵၼ် ၵတ်ႉၵူႈၵေႃႉၶႃႈဝႃႈ၊ ပေႃးၵႆႉယၢႆႈၵၼ် ၵွႆၵူႈၵေႃႉၶႃႈ။ ၽူႈဢွၼ်ႁူဝ်ၵၢၼ်ဝၢၼ်ႈၵၢၼ်မိူင်း ၼႂ်းမိူင်းတႆးႁဝ်းတင်းသဵင်ႈ ဢမ်ႇဝႃႈၵူၼ်းမိူင်း ဢမ်ႇဝႃႈၵူၼ်းသိုၵ်းၶႃႈ၊ ပေႃးသူၸဝ်ႈဢမ်ႇၵႆႉၵုမ်းၵၼ် ဢမ်ႇဢုပ်ႇၵၼ်တႄႉ ၵွႆၵူႈမူႇၵူႈၸုမ်းမိူၼ်ၵၼ်ၶႃႈ။ ပေႃးၵူႈမူႇၵူႈၸုမ်း မႃးၵုမ်ၵၼ် မႃးဢုပ်ႇဢူဝ်းၵၼ် မႃးတူၵ်းလူင်းလႆႈၸႂ်ၵၼ် လွင်ႈဢၼ်တေၽွမ်ႉလႆႈၸႂ်ၵၼ်ၼၼ်ႉ မီးၶေႃႈလႂ် မီးပၵ်းပိူင်ဢၼ်လႂ်လႆႈၸႂ်။ ပေႃးဝႃႈမီးဢၼ်ၶိုၵ်ႉၶႅမ်ႉ ဢၼ်ၵတ်ႉ ဢၼ်ၵျႃႉ ဢၼ်ၶႅမ်ႉမႃး ႁူမ်ႈၵၼ်ၵတ်ႉ ႁူမ်ႈၵၼ်ၵျႃႉ ႁူမ်ႈၵၼ်ၶႅၼ်ႇ ၵူႈမူႇၵူႈၸုမ်း ၵတ်ႉၵူႈၸုမ်းၶႃႈ ၵတ်ႉၵူႈတီႈၶႃႈ။ မႃးၵူၼ်းမိူင်း မႃးၵူၼ်းသိုၵ်းၶႃႈ။ ပဵၼ်ၸိူင်ႉၼႆ ယွၼ်ႉပိူဝ်ႈၼႆလႄႈ ၵၢၼ်တီႈတေၵတ်ႉၵျႃႉလူင်ႉလႅၼ်ႇၼၼ်ႉ မၼ်းယူႇတီႈၵႆႉၵုမ်းၵၼ်၊ မၼ်းယူႇတီႈၵႆႉၵုမ်ၵၼ်။ ဢၼ်ၵႂၢမ်းတႆးဝႃႈ ၵုမ်ၵၼ်ၼေႃႈ၊ ၵႂၢမ်းမၢၼ်ႈၸီးဝူၺ်း ၵႂၢမ်းထႆးဝႃႈ ၽသုမ် ဢၼ်ဝႃႈၼႆၶႃႈၼေႃႈ။ ၽသုမ် သုမ်ၵေႃႈ ၵုမ်ၵၼ်ၼၼ်ႉၶႃႈၼေႃႈ။ မိူၼ်ၼင်ႇ ပိူၼ်ႈႁဵတ်းမႃး ဝေလႃးၶဝ်ႈပၢင်ၵုမ်ဢၼ်ယႂ်ႇလူင်ၼႆႉၵေႃႈ ပိူၼ်ႈႁဵတ်းသုမ်မႃးၶႃႈၼၼ်ႉ သုမ်။ တႃႇတေပၢင်ၵုမ်ၽူႈဢွၼ်ႁူဝ်ၼႂ်းမိူင်းႁဝ်းၶႃႈၼႆႉ လူဝ်ႇသူင်ႇသုမ်မၼ်း လိင်ႉမၼ်းပၼ်ၵၼ်ၵူၺ်းၶႃႈ။ ဢမ်ႇၸႂ်ႈလႄႈဝႃႈ လူဝ်ႇလုၵ်ႉဢဝ် ၼေႇပျီႇတေႃႇမႃးၵဵင်းမႆႇ၊ ဢမ်ႇၸႂ်ႈဝႃႈ လူဝ်ႇလုၵ်ႉဢဝ်ၵဵင်းမႆႇၵႂႃႇၼေႇပျီႇတေႃႇ ယၢင်ႇၵုင်ႇမၼ်းတႄႉလႄႈ၊ ဢမ်ႇၸႂ်ႈဝႃႈ လူဝ်ႇလုၵ်ႉဢဝ် ယၢင်ႇ မိူင်းၵျႃႇပၢၼ်ႇ ဢမေႇရိၵၢၼ်ႇလူင်ၼၼ်ႉ ၵႂႃႇႁဵတ်းပၢင်ၵုမ်လူင် တီႈၼၼ်ႈတီႈၼႆႈ ဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ။ ပၢင်ၵုမ်ၵၼ်ၼႆႉ ႁဵတ်းပၢင်ၵုမ်ၵၼ် ၼႂ်းသုမ်ၵေႃႈလႆႈၶႃႈ။ ၼႂ်းသုမ်ၼႂ်းၸုမ်းဢၼ်ၼၼ်ႉ လူဝ်ႇၶဝ်ႈလိင်ႉႁႃၵၼ်သေလႄႈ ဢုပ်ႇၵၼ်ၵေႃႈလႆႈၶႃႈၼႃႇ။ ၽူႈဢွၼ်ႁူဝ်ၵၢၼ်မိူင်းႁဝ်းၼႆႉ ဢၼ်ဢမ်ႇၽွမ်ႉၵၼ် ဢၼ်ဢမ်ႇမႅၼ်ႈၵၼ်ၼႆႉ ဢမ်ႇပၼ်ပူၼ်ႉပၢၵ်ႇပၢႆၼႆၶႃႈဢႃႈ။ ၸဝ်ႈၵၼ်းၸဵတ်း ဢၼ်လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ ဢမ်ႇပေႃးႁိုင်ၼႆၶႃႈၼေႃႈ။ ၸဝ်ႈၵၼ်းၸဵတ်းၵေႃႈ ယၢမ်ႈႁဵတ်း ၵေႃႉသိုၵ်းၵေႃႉႁၢၼ် လႆႈပဵၼ်ၽူႈႁၢပ်ႇၵၢၼ် ပၢၼ် MTA မႃးၶႃႈၼေႃႈ။ တေႃႇ MTA ဝၢင်းၶိူင်ႈၼၼ်ႉၶႃႈ သေလႆႈမႃးယူႇမိူင်းထႆး ယဵၼ်သီႇသီႇ ယူႇမိူင်းထႆးၼၼ်ႉၶႃႈၼေႃႈ။ ၶႃႈႁဝ်းလႆႈယိၼ်းၶလိပ်ႉ ၸဝ်ႈသြႃႇတွင်ႈထၢမ် လွင်ႈၵၢၼ်ဝၢၼ်ႈၵၢၼ်မိူင်း မိူဝ်ႈပၢၼ် ၸဝ်ႈၵၼ်းၸဵတ်း လႆႈႁဵတ်းသိုၵ်းမႃးၼၼ်ႉၶႃႈၼေႃႈ။ မၼ်းၸဝ်ႈလၢတ်ႈဝႃႈ ဢၼ်ဢမ်ႇၽွမ်ႉၵၼ်ၼႂ်းမိူင်းတႆးၼႆႉ ဢမ်ႇပၼ်ပူၼ်ႉပၢၵ်ႇပၢႆၼႆၶႃႈ။ ၶႃႈႁၼ်ထိုင်ဝႃႈ မၼ်းထိုင်ပၢၵ်ႇၵွၼ်ႇၼႃႇ။ မီးမွၵ်ႈ 20 30 ၼႆၶႃႈ။ မီးလၢႆၸုမ်းၵေႃႈ လၢႆၸုမ်းၶႃႈ။ ၶဝ်ဝႃႈ ၼိုင်ႈၸုမ်းၼႆႉ ဢဝ်မႃးၼိုင်ႈၵေႃႉၶႃႈလႄႈ။ ပေႃးမီး 30 ၸုမ်းၵေႃႈ 30 ၵေႃႉၼၼ်ႉလႄႈၶႃႈ တီႈဢမ်ႇၽွမ်ႉၵၼ် ၸႂ်ႈၶႃႈ။ ၶဝ်ၼပ်ႉဢဝ်ၸုမ်းၶႃႈလႃႈ။ ပေႃးၸုမ်းမီးမွၵ်ႈပၢၵ်ႇပၢႆၵေႃႈ မွၵ်ႈပၢၵ်ႇၵေႃႉၼၼ်ႉၶႃႈ တီႈဢမ်ႇၽွမ်ႉၵၼ်။ ၵူၼ်းမိူင်းၼႆႉ ၽွမ်ႉၶႃႈဢေႃႈ လႆႈၸႂ်ၶႃႈဢေႃႈ။ ၽၢႆႇလႂ်မႃးၵေႃႈ ပၼ်ႁႅင်းၶႃႈ။ မႃးလႆႈသဵင်ၵၢင်ၸႂ်သူၼႆႉၵေႃႈ တွတ်ႈပၼ်ၶႅပ်းၵၢင်ၸႂ်ၶႃႈ။ ၵႃႈတႃႇသေႇၶႃႈၼေႃႈ ၵူၼ်းမိူင်းၼႆႉ သိုၵ်းမႃးယွၼ်းၶဝ်ႈၵေႃႈပၼ်ၶဝ်ႈ ယွၼ်းငိုၼ်းပၼ်ငိုၼ်းၶႃႈ။ ၵူၼ်းမိူင်းၼႆႉ ဢမ်ႇၵၼ်ႉၵႃႈၽၢႆႇလႂ်။ သမ်ႉဝႃႈၸုမ်းၼႆႉ ဢမ်ႇၵျိူၵ်ႈသေတႃႉၼႆၵေႃႈ ၶဝ်ၶဝ်ႈဝၢၼ်ႈမႃး ၵႃႈလႆႈယႅၵ်ႉတူၺ်းၼႃႈၶဝ်ၶႃႈ ၵႃႈလႆႈပၼ်ၶဝ်ၶႃႈ ၵႃႈလႆႈယုမ်ႉၶူဝ်တေႃႇၶဝ်ၶႃႈ။ မိူၼ်ၼင်ႇမၢၼ်ႈၶဝ်ႈဝၢၼ်ႈမိူင်းႁဝ်းမႃးၶႃႈၼေႃႈ။ ႁဝ်းၶႃႈဢမ်ႇဝႃႈမၢၼ်ႈၵူႈၵေႃႉၶႃႈလူး။ သိုၵ်းမၢၼ်ႈဢၼ်ဝႃႈၼၼ်ႉၵေႃႈ ႁဝ်းၶႃႈဢမ်ႇလႆႈၸင်းၵူႈၵေႃႉၶႃႈ။ မၢင်ၵေႃႉၵေႃႈ ပဵၼ်ၵူၼ်းလီၶႃႈ။ ဢၼ်ၵူၼ်းမိူင်းၶႃႈ ၸင်းၼႆႉၸင်းတီႈ ဢၼ်ဢၵျၢင်ႉဢမ်ႇလီၼၼ်ႉၶႃႈ။ သိုၵ်းမၢၼ်ႈၵေႃႈယဝ်ႉ ၵူၼ်းမၢၼ်ႈၵေႃႈယဝ်ႉ ၵူၼ်းမိူင်းၵေႃႈယဝ်ႉ ၵူၼ်းမိူင်းၵေႃႈ မၢင်ၵေႃႉမၢင်ၵူၼ်းၼႆႉ မႃးယူႇၼႂ်းဝၢၼ်ႈၼႂ်းမိူင်းၵေႃႈ ပဵၼ်ၶီႈလၵ်ႉၸၵ်ႉၶုတ်ႈၵေႃႈမီးၶႃႈ မၢၼ်ႈၵေႃႈ။ ဢၼ်တီႈၸင်းဢၼ်ၼႆႉၸိူဝ်းၼႆႉၶႃႈ ႁဝ်းဝႃႈလၢတ်ႈပိူင်တႅၵ်ႈမၼ်း သိုၵ်းမၢၼ်ႈၶဝ်ႈဝၢၼ်ႈမႃးၼႆႉ ဢုၵ်ႉၵထၵႃႈလႆႈလႅၼ်ႈၵႂႃႇ ၵူၼ်းမိူင်းၵေႃႈ ၵႃႈလႆႈငႅၼ်ႇငႅၼ်ႇၶူဝ်ၶူဝ်တေႃႇၶႃႈ။ ၶူဝ်တေႃႇၵၼ် ၼႃႈၽၢၵ်ႇႁူသေတႃႉၵေႃႈ ၵႃႈလႆႈယူႇၸွမ်းၵၼ်ၵႂႃႇၶႃႈ။ ပဵၼ်ၸိူင်ႉၼႆၶႃႈ။ ၵူၼ်းမိူင်းၼႆႉ ဢမ်ႇၵျိူၵ်ႈဢမ်ႇလူဝ်ႇသေတႃႉၼႆၵေႃႈ ၵႃႈလႆႈၶၢမ်ႇမႃးတိၵ်းတိၵ်းၶႃႈ။ တီႈႁဝ်းၶႃႈၶၢမ်ႇမႃးၸိူဝ်းၼႆႉ ဢမ်ႇၸႂ်ႈတေဝႃႈႁဝ်းၶႃႈ ဢမ်ႇမီးသူပ်းဢမ်ႇမီးသဵင် ၵူၺ်းၵႃႈ သူပ်းသဵင်ၵူၼ်းမိူင်းၼႆႉ လၢတ်ႈထၢၼ်ႇလႂ် ဢမ်ႇမီးၵႃႈမီးၶၼ် ၽႂ်ဢမ်ႇတူၺ်းႁၼ်မၼ်း။ ဢၼ်ပိူၼ်ႈတူၺ်းႁၼ်ၼႆႉ ၵဝ်ၼႆႉမီးၵႂၢင်ႈ ၵဝ်ၼႆႉမီးၸၼ်ႉၼႆႉၼႆ ၵူၼ်းမိူင်းမႃးလၢတ်ႈသင်ၵေႃႈ ပေႃးမိူၼ်တီႈဢၼ်တေၶတ်းႁူၶတ်းတႃၶဝ်ၵေႃႈ သိမ်းပႅတ်ႈ သိမ်းပႅတ်ႈ။ ပေႃးသိမ်းပႅတ်ႈ ၵူၼ်းဢၼ်မီးတၢင်းႁူႉတၢင်းႁၼ်ၸိူဝ်းၼႆႉ ၽႂ်တေမႃးသၢၼ်ၶတ်းႁဝ်း။ ၼမ်ႉၸႂ်ပၢႆးဝူၼ်ႉ လၢႆးလုၵ်ႉၽိုၼ်ႉ ၵူၼ်းၵမ်ႈၽွင်ႈ မၢင်မူႇမၢင်ၸုမ်း ပဵၼ်ၸိူဝ်းၼႆႉၶႃႈ။ ပေႃးပဵၼ်ၸိူဝ်းၼႆႉ ဢမ်ႇၶိုၼ်ႈယႂ်ႇၶႃႈ။ လွၵ်းလၢႆးပၢႆးဝူၼ်ႉ လၢႆးလုၵ်ႉၽိုၼ်ႉၸိူဝ်းၼႆႉ ဢမ်ႇၶိုၼ်ႈယႂ်ႇ။ ၽႂ်မီးပၢႆးဝူၼ်ႉၸိူဝ်းၼႆႉ ပႅတ်ႈၶႃႈ ထိမ်ႈပႅတ်ႈ လႅၵ်ႈလၢႆႈဢၼ်မႂ်ႇၶႃႈ။ ၵၢပ်ႈဝၢၼ်ႈပၢၼ်မိူင်းပိူၼ်ႈၼႆႉ မိူဝ်ႈလဵဝ်ၼႆႉ ပိူၼ်ႈလႅၵ်ႈလၢႆႈယဝ်ႉၶႃႈ။ ပေႃးၶႂ်ႈႁူႉၸၵ်းလွင်ႈလႅၵ်ႈလၢႆႈၼႆႉ တူၺ်းဢဝ်ၼႂ်းၶၼ်ႇထႃႇတူဝ်ၵူၼ်းႁဝ်းၼႆႉၵေႃႈ ငၢႆႈငၢႆႈၵူၺ်း။ ႁၢင်ႈၽၢင်မိူဝ်ႈ 10 ပီ 20 ပီပူၼ်ႉမႃး ၼႃႈတႃၶႃႈၼႆႉၵေႃႈ မိူၼ်ၼႆၶႃႈ။ ၵေႃႈၶႅၼ်းသေၼႆဢိတ်းၶႃႈ။ ဝၼ်းမိူဝ်ႈၼႆႉ ယူႇပဵၼ်ၵူၼ်းမႃး ၶိုင်မႃး ၸွမ်းလိူၼ်ၸွမ်းပီၸွမ်းဝၼ်းၵေႃႈ ၼႃႈတႃႁၢင်ႈၸႃႉၵေႃႈ ၶဝ်ႈမႃးတိၵ်းတိၵ်းၶႃႈ။ မၼ်းလႅၵ်ႈလၢႆႈမႃးၵူၺ်းၸိူဝ်းၼႆႉ။ ၵူၺ်းၵႃႈ လွၵ်းလၢႆးတၢင်းႁဵတ်းတၢင်းသၢင်ႈ မၢင်ၸိူဝ်းမၢင်လွင်ႈၼႆႉ ဢမ်ႇယွမ်းလႅၵ်ႈလၢႆႈၼႆႉ တေႁၢင်ႈလီမႃးၶႃႈ။ ဢၼ်ႁၢင်ႈၸႃႉၵႃႈပူၼ်ႉမႃးၼၼ်ႉ လႅၵ်ႈလၢႆႈႁႂ်ႈမၼ်းႁၢင်ႈလီမႃးၶႃႈလႄႈ။ မၼ်းလူဝ်ႇလႆႈလႅၵ်ႈလၢႆႈၸွမ်းမိူၼ်ၼင်ႇ သၽႃႇဝႃႉႁဝ်းပဵၼ်ၼႆၶႃႈ။ ၵူၼ်းႁဝ်းၶႃႈၼႆႉ မိူဝ်ႈတႄႇၸႃႉၵိူတ်ႇမႃး ပဵၼ်ၸိၵ်းမၢဝ်ႇၸိၵ်းသၢဝ်ၼၼ်ႉ တိုၵ်ႉမႅၼ်ႈၽွင်းႁၢင်ႈလီ ႁၵ်ႉလီပႅင်းၼႃႇၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ဢမ်ႇဝႃႈၽႂ် ဢမ်ႇဝႃႈၵေႃႉလႂ် ဢမ်ႇဝႃႈၵူႈၵေႃႉ။ ၵမ်းၼႆႉ ပေႃးဢႃႇယုၵႄႇမႃးၼႆ ပိူၼ်ႈၶႂ်ႈလီၸၢၼ်ႈလီၸင်းမႃးလွႆးလွႆးဢႃႈ။ ပိူၼ်ႈဝႃႈ ၵူၼ်းထဝ်ႈၵႆႉလၢတ်ႈၼႆၵေႃႈ ဝႃႈမႃးတိၵ်းတိၵ်းဢႃႈ။ ၵၢၼ်တီႈဢၼ်ၵႆႉလၢတ်ႈၼၼ်ႉ ၵူဝ်ၶဝ်ဢမ်ႇတွင်းလႄႈ ၵႆႉလၢတ်ႈဢႃႈ။ ၵူၼ်းၸိူဝ်းဢၼ်ဢမ်ႇၵျိူၵ်ႈလွင်ႈၵူၼ်းၵႆႉလၢတ်ႈၼၼ်ႉ ၶဝ်တိုၵ်ႉမႅၼ်ႈၽွင်းသူၼ်ၸႂ်ၵျိူၵ်ႈလွင်ႈ ၵျေႃႇလွင်ႈသိူဝ်းလႄႈ ၶဝ်ဢမ်ႇၶႂ်ႈထွမ်ႇ။ ၵၢၼ်တီႈဢၼ်သင်ႇသွၼ်လွင်ႈဢၼ်လီလီၼႆႉ ၶဝ်ဢမ်ႇၶႂ်ႈထွမ်ႇ။ ပေႃးတိုၵ်ႉမႅၼ်ႈၽွင်းၶႂ်ႈၵျေႃႇၶႂ်ႈသိူဝ်းၼႆႉ ဢၼ်တီႈႁဝ်းဝႃႈမၼ်းၽိတ်းၼၼ်ႉ ၶဝ်ဝႃႈမၼ်းထုၵ်ႇၶႃႈ။ ဢၼ်တီႈႁဝ်းဝႃႈမၼ်းပႆႇမႅၼ်ႈၼၼ်ႉ ၶဝ်ဝႃႈမၼ်းမႅၼ်ႈ။ ပေႃးဝႃႈမၼ်းဢမ်ႇမႅၼ်ႈတွၼ်ႈတႃႇၶဝ်ၼႆ ၶဝ်တေဢမ်ႇလႆႈၵႂႃႇလႄႇၼႃႇ။ တၢၼ်ႇလႄႇၸွင်ႇလႄႇၼႆ ၸွင်ႇၶဝ်တေလႆႈလႄႇဝႃႈ ပေႃးဢွၵ်ႇၵႂၢမ်းႁဝ်း ၸႂ်ႈၶႃႈ။ တၢၼ်ႇၵႂႃႇၸွင်ႇၵႂႃႇၼႆ ပေႃးဢွၵ်ႇၵႂၢမ်းႁဝ်းၼႆ ပေႃးဢမ်ႇတၢၼ်ႇၵႂႃႇၼႆ ယႃႇၵႂႃႇၼႆ ၶဝ်ဢမ်ႇလႆႈၵႂႃႇၼႃႇ။ ၸူးၸႂ်ၶဝ်ၼၼ်ႉ ဢီႈသင်ပေႃႇမႃး ၶဝ်ၶႂ်ႈၵႂႃႇ၊ ဢီႈသင်ပဵၼ်မႃး ၶႂ်ႈႁၼ်၊ ဢီႈသင်ပဵၼ်မႃး ၶႂ်ႈတူၺ်းၶႃႈ။ မၼ်းပဵၼ်ၸိူင်ႉၼႆၶႃႈၼႃႇ။ ဢၼ်ႁဝ်းသင်ႇသွၼ်ၶဝ်ၼႆႉ ၶဝ်ဢမ်ႇၵျိူၵ်ႈၶႃႈ။ ၵမ်းၼႆႉ ပေႃးယူႇႁိုင်မႃး ဢႃႇယုယႂ်ႇၶိုၼ်ႈမႃးၼႆ ၶဝ်ၸင်ႇၵွႆႈပွင်ႇၸႂ်ၶႃႈ။ လွင်ႈပွင်ႇၸႂ်ၼႆႉ မၢင်ၸိူဝ်းမၢင်လွင်ႈၼႆႉ တူၵ်းလိုၼ်းၶႃႈ။ လွင်ႈတီႈႁဝ်းၶႃႈဢမ်ႇပွင်ႇၸႂ်ၵႃႈပူၼ်ႉမႃးၼၼ်ႉ တူၵ်းလိုၼ်းတႄႉတႄႉၶႃႈ။ ပိူၼ်ႈဢဝ်သင်မႃးယွၵ်ႇလႅၼ် တင်းၵၢၼ်ဝၢၼ်ႈၵၢၼ်မိူင်းၼႆၵေႃႈ ႁဝ်းၶႃႈတူၵ်းလိုၼ်းမႃးၼမ်ၼႃႇယဝ်ႉ။ ယွၼ်ႉပိူဝ်ႈႁဝ်းတူၵ်းလိုၼ်းပိူၼ်ႈလႄႈ မိူင်းသမ်ႉပေႃးႁွပ်ႈမိူင်းတႆးၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်ၵူႈဝၢၼ်ႈၵူႈမိူင်း။ မိူင်းႁဝ်းတိုၵ်ႉပဵၼ်ၽိုၼ်းပဵၼ်ၾႆး တိုၵ်ႉမိူၼ်ၼင်ႇၵၢပ်ႈပၢၼ် 10 ပီ 20 ပီ 100 ပီ 1,000 ပီ ပူၼ်ႉမႃးယူႇ။ ၸိူဝ်းၼႆႉၶႃႈၼေႃႈ ပိုၼ်းႁၢင်ႈလီႁဝ်းၶႃႈ မိူဝ်ႈၵႃႈပူၼ်ႉမႃး ၵၢပ်ႈပၢၼ်ၸဝ်ႈသိူဝ်ၶၼ်ႇၽႃႉဝႃႈၼၼ်ႉ ပဵၼ်ပိုၼ်းႁၢင်ႈလီၶႃႈမိူဝ်ႈၼၼ်ႉ။ ၵူၺ်းၵႃႈ ပိုၼ်းႁၢင်ႈလီဝၼ်းမိူဝ်ႈၼၼ်ႉ ႁႃလၢႆႈၵႂႃႇပႅတ်ႈ ပဵၼ်တီႈပိူၼ်ႈသႄႉၼႄးလဵၼ်ႈ ပဵၼ်တီႈပိူၼ်ႈမႃး ထၢင်ႇလဵၵ်ႉလဵၼ်ႈဢဝ်ၶႃႈ ဝၼ်းမိူဝ်ႈၼၼ်ႉ။ ဝၼ်းမိူဝ်ႈၼႆႉ ၼင်ႇႁိုဝ်တေႁၢင်ႈလီဝၼ်းတၢင်းၼႃႈ ပုၼ်ႈၽွၼ်းမီးၼႂ်းၵမ်မိုဝ်း ၽူႈပူၵ်းပွင် ၵၢၼ်ဝၢၼ်ႈၵၢၼ်မိူင်းၶဝ်တင်းသဵင်ႈယဝ်ႉၶႃႈ။ ယဝ်ႉၵေႃႈ တႃႇတေႁူမ်ႈၵၼ်ပဵၼ်မႃး လွင်ႈဢၼ်ၸႅတ်ႈၸၢင်ႇၼၼ်ႉ ပေႃးဢမ်ႇဢုပ်ႇၵၼ်လႆႈၵေႃႈ တေႁဵတ်းႁိုဝ်ႁူမ်ႈၵၼ် တေႁဵတ်းႁိုဝ်လႆႈၸႂ်ၵၼ် တေႁဵတ်းႁိုဝ်တူၵ်းလူင်းၵၼ် မၼ်းၸၢင်ႈတူၵ်းလူင်းၵၼ်သေပွၵ်ႈၶႃႈ။ မိူၼ်ၼင်ႇႁဝ်းၶႂ်ႈၵႂႃႇတႄႇၼႃႈႁိူၼ်းၸွမ်း ၽူႈယိင်းၵေႃႉလႂ်ၵေႃႉၼိုင်ႈၶႃႈ။ သင်ႁဝ်းၶႃႈဢမ်ႇၵႂႃႇဢုပ်ႇၵၼ် သင်ႁဝ်းၶႃႈဢမ်ႇလၢတ်ႈဝႃႈ တေၶိုၼ်ႈပႂ်ႉဢႃႈ တေၶိုၼ်ႈၶူၺ်ဢႃႈၼႆ ပေႃးႁဝ်းဢုပ်ႇၵၼ်ၸိူဝ်းၼႆႉ တေႁိုဝ်ၸၢင်ႈမိူဝ်းတွင်ႈမိူဝ်းထၢမ်ၶႃႈ ၸႂ်ႈၶႃႈ။ ပေႃးတူၵ်းလူင်းလႆႈၸႂ်ၵၼ် ၽၢႆႇႁဝ်းၼႆႉ ႁဝ်းဢမ်ႇမီးၵူၼ်းႁိူၼ်းၼမ် မႃးၶိုၼ်ႈၶူၺ်ႁဝ်းလႄႈၼႆၵေႃႈ ပေႃးတူၵ်းလူင်းလႆႈၸႂ်ၵၼ်ၵေႃႈ ၵူၼ်းၸၢႆးၵေႃႈသမ်ႉဝႃႈ ၵူၼ်းၼႂ်းႁိူၼ်းႁဝ်းၵေႃႈဢမ်ႇမီးၼမ် ပေႃးမိူဝ်းၶိုၼ်ႈၶူၺ် သူ တႃႇတေမႃးၸွႆႈထႅမ်ၼႂ်းၼႃႈႁိူၼ်းၼၼ်ႉၼႆႉ လူဝ်ႇလႆႈတူၵ်းလူင်းၵၼ်ၶႃႈၼႃႇ ၸိူဝ်းၼႆႉ ၸႂ်ႈၶႃႈ။ ၵမ်းၼႆႉ ၽၢႆႇၽူႈ ပေႃႈမႄႈၽူႈယိင်းၵေႃႈဝႃႈ မႃးၶိုၼ်ႈၶူၺ်ဢမ်ႇဝႃႈ ၶိုၼ်ႈပႂ်ႉဢမ်ႇဝႃႈ ႁဝ်းဝႆႉမိူၼ်ၵၼ် မႃးယူႇၽၢႆႇႁဝ်းသေတႃႉၵေႃႈ ၼႃႈၵၢၼ်တၢင်းငၢၼ်းမီးသင်ၵေႃႈၸွႆႈၵၼ် တူၵ်းလူင်းလႆႈၸႂ်ၵၼ်သေလႄႈ ၸင်ႇၸၢင်ႈဢဝ်လုၵ်ႈယိင်းလုၵ်ႈၸၢႆးႁဝ်းၶႃႈ ဢၢပ်ႈပၼ်ၵၼ် ပဵၼ်ၼႃႈႁိူၼ်းၶႃႈ ၸိူဝ်းၼႆႉ ၸႂ်ႈၶႃႈ။ ၸိူဝ်း ပေႃးမႃးၶိုၼ်ႈၶူၺ်ႁဝ်းၵေႃႈ မႃးယူႇၽၢႆႇႁဝ်းၼၼ်ႉၼႃႇ ၼႃႈၵၢၼ်တၢင်းငၢၼ်းၵေႃႈ မႃးတွင်းႁဝ်း တွင်းႁဝ်းပဵၼ်ၵၢၼ်ပဵၼ်ငၢၼ်းၼႃႇသဵင်ႈ တႃႇတေမိူဝ်းၸွႆႈယွင်ႈသူတႄႉ မၼ်းၸၢင်ႈမၼ်းပဵၼ် ၵေႃႉဢၼ်တေၵႂႃႇၶိုၼ်ႈၶူၺ်ၶဝ်ၼၼ်ႉၵေႃႈ မီးတၢင်းတေမိူဝ်းၶႃႈ ၸႂ်ႈၶႃႈ ၸၢင်ႈမိူဝ်းၶႃႈ။ ႁဵတ်းၼၼ် ၸၢင်ႈမိူဝ်းတေပွႆႇၽႃႈဢူႈမႄႈဝႆႉတၢင်းလင်သေလႄႈ ပၼ်ၶဝ်ၵၢၼ်းၵိၼ်ႁႅင်းထဝ်ႈ မီးလုၵ်ႈယိင်းလုၵ်ႈၸၢႆးၵေႃႉလႂ် တေဝူၼ်ႉၸိူင်ႉၼႆၶႃႈ။ ၽႂ်ဝူၼ်ႉ တေၵႂႃႇလႆႈႁႃသဵၼ်ႈတၢင်းဢၼ်မႂ်ႇထႅင်ႈၶႃႈ။ ပေႃးဢမ်ႇလႆႈၸႂ်ၵၼ်ၵေႃႈ ဢမ်ႇၸၢင်ႈႁဵတ်းႁူမ်ႈၵၼ်ၶႃႈ။ ဢမ်ႇၸၢင်ႈႁဵတ်းပဵၼ်ပႂ်ႉပဵၼ်ၶူၺ်ၵၼ်ဢဝ်ၶႃႈ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ တေႁႃသဵၼ်ႈတၢင်းမႂ်ႇဢၼ်လႂ်ၶႃႈလႃႇ ဝၼ်းမိူဝ်ႈၼႆႉ ၶႃႈမႃးလၢတ်ႈပိူင်တႅၵ်ႈမၼ်းၶႃႈၼႆႉ။ ပေႃးတီႈဢၼ်ဝႃႈႁဝ်းၶႃႈဢမ်ႇဢုပ်ႇၵၼ်လႆႈ ဢမ်ႇႁူမ်ႈၵၼ်လႆႈၼၼ်ႉ တေၵႂႃႇလႆႈႁႃသဵၼ်ႈတၢင်းမႂ်ႇလႄႈ ဢမ်ႇဝႃႈၽႂ် ဢမ်ႇဝႃႈမူႇလႂ် ဢမ်ႇဝႃႈၸုမ်းလႂ် သဵၼ်ႈတၢင်းမႂ်ႇဢၼ်ႁဝ်းၶႃႈႁႃၵူႈဝၼ်းၼႆႉ ၸွင်ႇပႃးထူပ်း ၸွင်ႇပႃးၺႃး မိူၼ်ၼင်ႇႁဝ်းႁႃ ႁႃၵေႃႉဢၼ်တေမႃးပူၵ်းပွင် ၸွႆႈတႃႇပေႃႈမႄႈႁဝ်း ဝၢၼ်ႈမိူင်းႁဝ်း ၸိူဝ်ႉၶိူဝ်းၼၼ်ႉ ႁဝ်းႁႃၵၼ်ပႆႇၺႃးၶႃႈၸိူင်ႉ ၵႂႃႇမီးတီႈလႂ် ၵႂႃႇမီးဝၢၼ်ႈလႂ်မိူင်းလႂ်ၵေႃႈဢမ်ႇႁူႉ ပဵၼ်ၸိူင်ႉၼႆ။ ယွၼ်ႉပိူဝ်ႈၼႆ ၶႃႈမႃးလၢတ်ႈမွၵ်ႈၵႃႈၼႆႉၵွၼ်ႇ လွင်ႈၵၢၼ် ပိူၼ်ႈဢဝ်ပၢႆးပိၺ်ႇၺႃႇမႃးတိုၵ်း လွင်ႈပိူၼ်ႈဢဝ်ပၢႆးမၢၵ်ႈမီးမႃးတိုၵ်း လွင်ႈပိူၼ်ႈဢဝ်ပီႇလီႇမႃးတိုၵ်းၼၼ်ႉ ၶႃႈၵေႃႈမႃးလၢတ်ႈ ပေႃးၸွတ်ႇပေႃးၸေး လၢတ်ႈၵႂၢမ်းၵေႃႈပၼ်တူင်ႇထူင်ႇထဵဝ်ႈၶႃႈၼေႃႈ မၢင်ၸိူဝ်းမၢင်လွင်ႈ။ ယွၼ်းႁႂ်ႈပီႈၼွင်ႉၽူႈတိတ်းတၢမ်းႁဝ်းၶႃႈ ၼႂ်းၶွင်ႇယူႇထုပ်ႉၶဝ် ၸၢႆးသွင်မိူင်း ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ဢႃႇယုယၢဝ်းယိုၼ်း ၸွႆႈၵၼ်သၢင်ႈပိုၼ်းမႂ်ႇ တႃႇၶိုၼ်ႈယႂ်ႇပႆတၢင်းၼႃႈ။ ယွၼ်းႁႂ်ႈပီႈၼွင်ႉၶႃႈ ၵူႈဝၢၼ်ႈၵူႈမိူင်း ယူႇလီမီးႁႅင်း ႁၵ်ႉပႅင်းၵၼ်ၵႂႃႇ ဝၼ်းတၢင်းၼႃႈၼမ်ၼမ်ၶႃႈ။ မႂ်ႇသုင်ၶႃႈ။